လႆ လုၵ်ႉတိုၼ်ႇၶိုၼ်ႈဝႆးဝႆး မႃးႁူပ်ႉထူပ်းၵၼ်ၸွမ်းၵဝ်ၶႃႈႁဝ်း ၸၢႆးၼမ်ႉပၼ်ႇၼၢင်းဢီးသႅင်ၵေႃႈ ယွၼ်းတူၵ်းတၵ်ႉ ပီႈၼွင်ႉၼွင်ႉပီႈႁဝ်းၶႃႈ ယႂ်ႇၼမ်ဢေႇမၢင်ဝႃႈၼေႃႈ ပီႈၼွင်ႉၼေႃႈ။ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ ဢၼ်တီႈဝႃႈ မၼ်းၸိုဝ်ႈတႄႉၵေႃႈဢမ်ႇၸႂ်ႈ မၼ်းၸႂ်ႈတႄႉၵေႃႈဢမ်ႇၸိုဝ်ႈ ဢၼ်ၼၼ်ႉၼႃႇ ပီႈၼွင်ႉၼေႃႈ။ ၸိုဝ်ႈဢိူဝ်ႈ တႄႉမၼ်းၸႂ်ႈ ဢၼ်ၼၼ်ႉၼႃႇ ၸိုဝ်ႈဢိူဝ်ႈ တႄႉမၼ်းၸႂ်ႈၼႆ ၵဝ်ၶႃႈတေလၢတ်ႈၼႄ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈဢိူဝ်ႈ တႄႉမၼ်းဢမ်ႇၸႂ်ႈ ႁဵတ်းလႆႈဝႃႈမၼ်းၸိုဝ်ႈလႃႇ တႄႉမၼ်းၸႂ်ႈ ပီႈၼွင်ႉၼေႃႈ။ မိူၼ်ၼင်ႇပီႈၼွင်ႉၶူဝ်းၶဵဝ် သိုၵ်းၶူဝ်းၶဵဝ် သိုၵ်းဝၢၼ်ႈႁႆး သိုၵ်းပႃႇတီႇမႂ်ႇသုင်ဝၢၼ်ႈႁႆး ပီႈၼွင်ႉၼေႃႈ။ မၼ်းၸိုဝ်ႈဢႃႈ ပီႈၼွင်ႉႁဝ်း ၵူၺ်းၼႃႇ မၼ်းၸႂ်ႈ ဢၼ်တီႈၶဝ်ယူႇၸွမ်းၸဵတ်းၸုမ်းလႄႈ ၵေႃႈႁူမ်ႈႁွမ်းၸွမ်းၸဵတ်းၸုမ်းၼၼ်ႉ မၼ်းၸိုဝ်ႈၶႃႈ ပီႈၼွင်ႉႁဝ်း ၸိုဝ်ႈယဝ်ႉ ၼႃႇ ၸိုဝ်ႈယဝ်ႉ ၼႃႇ ၸိုဝ်ႈယဝ်ႉ ႁူမ်ႈႁွမ်းၸွမ်းၸဵတ်းၸုမ်းၼၼ်ႉ မၼ်းၸိုဝ်ႈယဝ်ႉ ၼႃႇ လီႁဵတ်းႁႃႉ လီႁဵတ်းယဝ်ႉ ပီႈၼွင်ႉၼႃႇ။ ၵူၺ်းၼႃႇ မၼ်းၸိုဝ်ႈလၢႆလၢႆ ၵူၺ်းၼႃႇ မၼ်းဢမ်ႇၸႂ်ႈဢႃႈ ပီႈၼွင်ႉၶႃႈ ၸိုဝ်ႈဢမ်ႇၸႂ်ႈဢႃႈ ပီႈၼွင်ႉၼႃႇ။ ၸိုဝ်ႈတႄႉဢိူဝ်ႈ ဢၼ်ဝႃႈယူႇၸွမ်းၸဵတ်းၸုမ်းၼၼ်ႉ ဢွၼ်ဝႃႉဢွၼ်ႁူဝ်ၼၼ်ႉၼႆႉ မၼ်းၸိုဝ်ႈဢႃႈ ၸိုဝ်ႈတႄႉ ၵူၺ်းၼႃႇ မၼ်းၸႂ်ႈ မၼ်းၸႂ်ႈႁိုဝ်လႃႇၼႃႇ ပီႈၼွင်ႉၶႃႈ။ မၼ်းၸိုဝ်ႈတႃႇ ၶုၼ်ၽွၼ်းၶွင်သိုၵ်းၸၢဝ်းၶိူဝ်း ဢၼ်ၶဝ် တွင်ႈတိုၼ်ႇၶိုၼ်ႈမႃး တႃႇၽႂ်တႃႇမၼ်းၵူၺ်းၼႃႇ ပီႈၼွင်ႉၶႃႈ။ တႆးႁဝ်းၶႃႈသမ်ႉ မၼ်းၸႂ်ႈတႃႇတႆးႁဝ်းၶႃႈလူး၊ မၼ်းၸႂ်ႈတႃႇၸိူဝ်ႉၶိူဝ်းတႆး ၸၢဝ်းၶိူဝ်းတႆး ၵူၼ်းမိူင်းတႆး ၽႅၼ်ႇလိၼ်တႆးႁဝ်းၶႃႈလူး ပီႈၼွင်ႉၶႃႈ။ မၼ်းၸိုဝ်ႈဝႃႈ ၶဝ်လီၶဝ်ႈႁူမ်ႈမိူဝ်း ပိူၼ်ႈပဵၼ်ၸုမ်း ပိူၼ်ႈပဵၼ်ၸုမ်းပဵၼ်ၵေႃၵၼ်ၼႃႇ ပဵၼ်ၸုမ်းပဵၼ်ၵေႃ ပဵၼ်မုၵ်ႉပဵၼ်မူႇၵၼ်ၼႃႇလီ။ ၸိုဝ်ႈတႄႉ ပီႈၼွင်ႉၶႃႈၼႃႇ ၸိုဝ်ႈတႄႉ ၸိုဝ်ႈဢႃႈ ၸဵတ်းၸုမ်းၼႃႇ ၸိုဝ်ႈမၼ်း ၵူၺ်းၼႃႇ မၼ်းၸႂ်ႈ မၼ်းၸႂ်ႈလႃႈ မၼ်းၸႂ်ႈလွင်ႈတႃႇသင်လႃႇ မၼ်းၸႂ်ႈလွင်ႈတႃႇတႆးႁဝ်းၶႃႈ ၼႃႇ။ ႁၼ်ၼၼ်ႉၼႃႇ မိူဝ်ႈလဵဝ် ၸႂ်ႈ ၸႂ်ႈၸိုဝ်ႈ ၸိုဝ်ႈ ပီႈၼွင်ႉၶႃႈ။ မၼ်းၸိုဝ်ႈတႄႉ မၼ်းၸႂ်ႈ ပီႈၼွင်ႉၵူၼ်းမိူင်းတႆးၵေႃႈ ႁၼ်ၼၼ်ႉၼႃႇ မၼ်းၸႂ်ႈႁႃႉ တႃႇတႆးႁဝ်းႁႃႉ မၼ်းၸႂ်ႈႁႃႉ တႃႇတႆးႁဝ်းၶႃႈ ပလွင်ၵေႃႈႁဵတ်းၼၼ် တဢၢင်းၵေႃႈႁဵတ်းၼၼ် တႃႇတႆးႁဝ်းၶႃႈႁႃႉ ၵူဝ်းၵၢင်ႉႁဵတ်းတႃႇတႆးႁဝ်းၶႃႈ ၶၢင်ဢၼ်မႃးယူႇၼႂ်းမိူင်းတႆး တင်းလႅၼ်လိၼ်မိူင်းၶႄႇႁဝ်းၼႆႉ မၼ်းၸႂ်ႈၶႃႈႁႃႉ ဝႃႈမႃးယူႇပွတ်းႁွင်ႇပွတ်းၸၢၼ်း ၼႂ်းမိူင်းတႆးၶႃႈၼႆႉ မၼ်းၸႂ်ႈၶႃႈ ၼႆၼႃႇ ပီႈၼွင်ႉၶႃႈ။ ဢၼ် SP ၶူဝ်းၶဵဝ် ပႃႇတီႇမႂ်ႇသုင်ဝၢၼ်ႈႁၢမ်းၼၼ်ႉ ဢၼ်ယူႇၸွမ်းၸဵတ်းၸုမ်းၼၼ်ႉ မၼ်းၸိုဝ်ႈဢိူဝ်ႈ ၸိုဝ်ႈၸႃႉ မၼ်းၸိုဝ်ႈတႄႉ ၸိုဝ်ႈ ၸိုဝ်ႈဢႃႈ ၸိုဝ်ႈယဝ်ႉ ပီႈၼွင်ႉၼႃႇ တႄႉမၼ်းၸႂ်ႈတႃႇတႆးႁဝ်းၶႃႈ ၼႆပီႈၼွင်ႉၶႃႈၼေႃႈ။ ၵမ်းၼႆႉ ဢၼ်ပီႈၼွင်ႉသိုၵ်းၶူဝ်းလၢႆး ပေႃႈထဝ်ႈယွတ်ႈသိုၵ်းဢွၼ်ႁူဝ်မႃး မၼ်းၸႂ်ႈဢႃႈ ၵူၺ်းၼႃႇ မၼ်းဢမ်ႇၸိုဝ်ႈၼႃႇ ပီႈၼွင်ႉ ႁိုဝ်လႃႇ မၼ်းၸႂ်ႈၼႃႇ ဢၼ်ၵႂႃႇႁူပ်ႉထူပ်းမၢၼ်ႈ ႁဵတ်း NCA ၼႃႇ ဢၼ်ႁဵတ်း NCA ၼၼ်ႉ ဢၼ်ႁဵတ်း NCA ၼၼ်ႉၼႃႇ ပီႈၼွင်ႉဢေႃႈၼႃႇ ၵေႃႈ တင်းႁဵတ်း NCA ဢၼ်ၶူဝ်းၶဵဝ်သမ်ႉႁဵတ်း ဢၼ်ယိင်းၶျၢမ်းယေး ၵပ်းမၢၼ်ႈ ပိူင်ၵၼ်ၵႃႈၼႆႉ ပီႈၼွင်ႉၼႃႇ ပိူင်ၵၼ်ၼႆႉ ၶူဝ်းၶဵဝ်ႁဵတ်းယိင်းၶျၢမ်းယေး တိုၵ်းမၢၼ်ႈ ဢၼ်ၼၼ်ႉၵေႃႈ မၼ်းၸိုဝ်ႈ ၵူၺ်းၼႃႇ မၼ်းၸႂ်ႈ ၵမ်းၼႆႉ ဢၼ်သိုၵ်းၶူဝ်းလၢႆးႁဝ်းၶႃႈ ပေႃႈထဝ်ႈယွတ်ႈသိုၵ်းဢွၼ်ႁူဝ် မၼ်းၸႂ်ႈဢႃႈ ၵူၺ်းၼႃႇ မၼ်းၸိုဝ်ႈ ၸႂ်ႈဢႃႈ ဢၼ်ဝႃႈႁဵတ်း NCA ၼၼ်ႉ ၸႂ်ႈယဝ်ႉ ႁဝ်းလူဝ်ႇဢုပ်ႇၵၼ် လူဝ်ႇဢုပ်ႇၵၼ်ၵၢၼ်မိူင်း လူဝ်ႇဢုပ်ႇၵၼ်ၵၢၼ်မိူင်း လူဝ်ႇဢဝ်ၵၢၼ်မိူင်းထူဝ်းႁူဝ်ၼမ်းၼႃႈ ႁဵတ်းသၢင်ႈၵႂႃႇ။ ၵၢၼ်မိူင်းၼႆႉ မၼ်းဢုပ်ႇလႆႈတင်းၼႂ်းမိူင်းလႄႈၼွၵ်ႈမိူင်း လႄႈတင်းႁိမ်းႁွမ်းၶွပ်ႇၼမ်ႉလႅၼ်လိၼ် မိူင်းႁဝ်းၼႃႇ ပီႈၼွင်ႉၼႃႇ။ ၼႆႉ ပီႈၼွင်ႉၶႃႈ မၼ်းၸႂ်ႈ ၵူၺ်းၼႃႇ မၼ်းၸိုဝ်ႈ ၸႂ်ႈဢႃႈ လီႁဵတ်းဢႃႈ ၼႃႇ ပီႈၼွင်ႉၼႃႇ။ ၵူၺ်းၼႃႇ မၼ်းၸိုဝ်ႈ မၼ်းၸိုဝ်ႈတီႈဝႃႈ မၢင်ၵေႃႉဝႃႈ မၼ်းၵပ်းၵူတ်ႇ မၼ်းၵပ်းၵၢႆႇလူၺ်ႈမၢၼ်ႈၼႃႇ မၼ်းတိတ်းတေႃႇမၢၼ်ႈၼႃႇ မၼ်းၵပ်းသိုပ်ႇမၢၼ်ႈၼႃႇ မၼ်းယူႇၸွမ်းမၢၼ်ႈၼႃႇ မၢင်ၵေႃႉ ၵၢၼ်မိူင်းဢမ်ႇထိုင် ၵၢၼ်မိူင်း မၢင်ၵေႃႉၼႆႉ ပေႃးၵၢၼ်မိူင်းဢမ်ႇထိုင်ၼႆ သမ်ႉတူၺ်းဢမ်ႇပဵၼ် ပီႈၼွင်ႉၼႃႇ တူၺ်းဢမ်ႇပဵၼ် တူၺ်းဢမ်ႇပဵၼ် လၢမ်းဢမ်ႇပဵၼ် ဢၢၼ်ႇၵဵမ်းဢမ်ႇပဵၼ် ပီႈၼွင်ႉၼႃႇ။ RCSS ၼႆႉ ၸိုဝ်ႈႁႃႉ ၸိုဝ်ႈ ၵူၺ်းၼႃႇ RCSS ၼၼ်ႉ ၸႂ်ႈႁႃႉ ၸႂ်ႈဢိူဝ်ႈ ၵူၺ်းၼႃႇ မၼ်းၸိုဝ်ႈ မၼ်းၸိုဝ်ႈၼႆၵေႃႈ ပိူဝ်ႈႁဵတ်းၸိူင်ႉၼႆ မၼ်းပဵၼ်လွၵ်းလၢႆးၵၢၼ်မိူင်းၼႃႇ တႃႇတေဢုပ်ႇၼိူဝ်ၽိူၼ်ၼႃႇ ပီႈၼွင်ႉၶႃႈ တႃႇတေဢုပ်ႇၼိူဝ်ၽိူၼ်ၵၼ် ၼိူဝ်ၸပွႆးၶူင်ႇ ဢၼ်ဢုပ်ႇမၢၼ်ႈၼႆႉၼႆႉ မိူဝ်ႈၼိုင်ႈႁဝ်းဢုပ်ႇမၢၼ်ႈ မိူဝ်ႈၼိုင်ႈႁဝ်းဢုပ်ႇတၢင်ႇပရထဵတ်ႈ ႁဝ်းဢုပ်ႇၼွၵ်ႈမိူင်း ဢုပ်ႇမိူဝ်ႈလႂ်ပိူၼ်ႈၵေႃႈႁူႉ။ ႁဝ်းဢဝ်ပၼ်ႁႃၼႆႉ ၶိုၼ်ႈမႃးယူႇၼိူဝ်ပၼ်ႁႃ ၵၢၼ်လုၵ်ႉၽိုၼ်ႉၼႆႉ ဢဝ်ၶိုၼ်ႈမႃး ၶဝ်ႈမႃးယူႇၼႂ်းပၵ်းပိူင်လၵ်းမိူင်း ပၵ်းပိူင်မၢႆမီႈ။ မိူဝ်ႈတႄႇႁဝ်းပဵၼ်ၵူၼ်းၸူၼ် ႁဵတ်းၶိုၼ်းႁဝ်းပဵၼ်ၵူၼ်းထုၵ်ႇတွင်ႈတၢမ်းၵူတ်းမၢႆ ပဵၼ်မုၵ်ႉၸုမ်းပဵၼ်သိုၵ်းဢၼ်ထုၵ်ႇတွင်ႈ မၢၼ်ႇမႅၼ်ႈၸွမ်းဢုပ်ႉပိူင်ႇ ပၵ်းပိူင်လၵ်းမၢႆ ၵူၼ်းၼွၵ်ႈမိူင်း ႁပ်ႉၶၢမ်ႇ ႁပ်ႉၶွင် ႁပ်ႉႁူႉ ႁပ်ႉႁၼ်ၸွမ်းၸိူဝ်းၼႆႉၼႆ ဢၼ်ၼႆႉ မၼ်းလႅၼ်ႈၶဝ်ႈၵၼ်ၼၼ်ႉ ပိူၼ်ႈဝႃႈလႅၼ်ႈၶဝ်ႈတီႈၵဵမ်းၵၢၼ်မိူင်း ပီႈၼွင်ႉၼႃႇ။ ပေႃးႁဝ်းၵေႃႈသမ်ႉ ၵေႃႈၶႃႈလႆႈလၢတ်ႈပီႈၼွင်ႉၼႃႇ မၼ်းၸႂ်ႈဢႃႈ ပီႈၼွင်ႉသိုၵ်းၶူဝ်းၶဵဝ် ၶူဝ်းလၢႆးႁဝ်းၶႃႈလႆႈ သေၵွၼ်ႇသေလႆႈၼႆႉ ၵပ်းသိုပ်ႇ ဢၼ်ဝႃႈႁဵတ်း NCA တီႈမၢၼ်ႈ ၵိုတ်းသိုၵ်း ပိုတ်းယိုဝ်းၵၼ် ဢၼ်ၼၼ်ႉ မၼ်းၸိုဝ်ႈ မၼ်းၸႂ်ႈၵႃႈ ပီႈၼွင်ႉၼႃႇ မၼ်းၸႂ်ႈၵႃႈ ၸႂ်ႈတႄႉ။ ႁဵတ်းၸႂ်လႃႇၼႆ ၵူၼ်းမိူင်းၵေႃႈလႆႈၵတ်းယဵၼ် ၽႅၼ်ႇလိၼ်ႁဝ်းၵေႃႈလႆႈၵတ်းယဵၼ် ၵူၼ်းသိုၵ်းၵေႃႈဢမ်ႇသုင်ႇသၵ်း ၵူၼ်းမိူင်းၵေႃႈဢမ်ႇသုင်ႇသၵ်း လႆႈၵတ်းယဵၼ် လႆႈႁဵတ်းၵႂႃႇ ၵူၼ်းမိူင်းၵေႃႈႁဵတ်းၵႂႃႇ ၵၢၼ်ၵူၼ်းမိူင်း ၵူၼ်းသိုၵ်းၵေႃႈႁဵတ်းၵႂႃႇ ၵၢၼ်ၵူၼ်းသိုၵ်း ၵၢၼ်သိုၵ်းမီးလွင်ႈသင် ႁဵတ်းၵႂႃႇ ၽွၼ်ႉၵႂႃႇ တဵၼ်ႈၵႂႃႇ လမ်းၵႂႃႇ ၼႃႈတီႈၽႂ်ၼႃႈတီႈမၼ်း ႁဵတ်းၵႂႃႇ ၶပ်ႉၶိုင်ၵႂႃႇတိၵ်းတိၵ်း။ ဢၼ်ပဵၼ် ပေႃႈထဝ်ႈလူင်ယွတ်ႈသိုၵ်း ဢၼ်ႁူဝ်ထူဝ်းၼႃႈၵေႃႈ ၵၢၼ်မိူင်းမၼ်းၸဝ်ႈၵေႃႈ ႁမ်ႉၵႂႃႇတိၵ်းတိၵ်း ဢုပ်ႇၵႂႃႇတိၵ်းတိၵ်း။ ဢၼ်လုၵ်ႈၼွင်ႉမၼ်း ပွင်ပၢႆႈတၢင်းလင်မၼ်းၵေႃႈ ၽၢႆႇၶွမ်ႇမတီႇၵၢၼ်သိုၵ်းၶဝ်လႄႈသင် ၵၢၼ်မိူင်းၶဝ်လႄႈသင်ၵေႃႈ မၼ်းၶဝ်ၵေႃႈႁဵတ်းၵႂႃႇတိၵ်းတိၵ်း ႁဵတ်းၵႂႃႇ။ ၵူၼ်းမိူင်းႁဝ်းၶႃႈၵေႃႈ လႆႈႁဵတ်းၵႂႃႇ မိူၼ်မိူဝ်ႈလဵဝ်ၼၼ်ႉၼႃႇ ပီႈၼွင်ႉၶႃႈ။ ၵူၼ်းမိူင်းပွတ်းၸၢၼ်းၵေႃႈ လႆႈႁဵတ်းၵႂႃႇ လႆႈႁဵတ်းၵိၼ်ႁႆႈၵိၼ်သူၼ်ၵိၼ်ၼႃး လႆႈၵႃႉလႆႈၶၢႆ လႆႈၵႂႃႇလႆႈပႆ လႆႈဢႆလႆႈလၢတ်ႈ လႆႈႁူပၢင်ႇတႃလႅင်းၼႆၼႃႇ ပီႈၼွင်ႉႁဝ်းၶႃႈၼႃႇ။ ဢၼ်ၼႆႉဢႃႈ ၵွပ်ႈပိူဝ်ႈၼၼ်လႄႈၼႆ ပီႈၼွင်ႉႁဝ်းၶႃႈ မၼ်းလီၸိူင်ႉလႂ် မၼ်းၸႂ်ႈၸိူင်ႉလႂ် ႁမ်ႉၸိုဝ်ႈ ၵွပ်ႈပိူဝ်ႈဝႃႈ ႁဝ်း ဢၼ်ၵူၼ်းမိူင်းတႆးလႆႈဝႃႈ မၼ်းယင်းတိုၵ်ႉဢုပ်ႇမၢၼ်ႈယူႇ မၼ်းဢမ်ႇၸိုဝ်ႈၼႆၼႃႇ ပီႈၼွင်ႉၼႃႇ။ ၵူၺ်းၼႃႇ ၸႂ်ႈ မၼ်းဢမ်ႇၸိုဝ်ႈၼႆ။ ၵူၼ်းမိူင်းတႆးႁဝ်းဢႃႈ ပေႃးႁဝ်းပဵၼ်သိုၵ်းလုၵ်ႉၽိုၼ်ႉၼႆ ႁဝ်းဢမ်ႇလူဝ်ႇဢုပ်ႇမၢၼ်ႈယဝ်ႉ ႁဝ်းဢမ်ႇလူဝ်ႇယူႇၸွမ်းမၢၼ်ႈ ႁဝ်းဢမ်ႇလူဝ်ႇၵပ်းၵၢႆႇလူၺ်ႈမၢၼ်ႈ ၼႆၼႃႇ ပီႈၼွင်ႉၶႃႈ။ ပေႃးၵူၼ်းမိူင်းတႆး မၢင်ၵေႃႉၶႂ်ႈပဵၼ်ၸိူင်ႉၼၼ် ပေႃးၵူၼ်းမိူင်းတႆးႁဝ်းၶႃႈ မၢင်ၵေႃႉၶႂ်ႈပဵၼ်ၸိူင်ႉၼၼ် ၵူၼ်းၶိူဝ်းတႆး မၼ်းၵေႃႈ မၢင်ၵေႃႉၶႂ်ႈပဵၼ်ၸိူင်ႉၼၼ် ႁဝ်းဢမ်ႇလူဝ်ႇၵပ်းၵၢႆႇလူၺ်ႈမၢၼ်ႈ ႁဝ်းဢမ်ႇလူဝ်ႇဢုပ်ႇမၢၼ်ႈ။ ပေႃးႁဝ်းဢမ်ႇဢုပ်ႇမၢၼ်ႈၼႆ ပီႈၼွင်ႉႁဝ်းၶႃႈ ပီႈၼွင်ႉႁဝ်း ၵဝ်ၶႃႈတေပႃးပီႈၼွင်ႉႁဝ်းၵႂႃႇတူၺ်းတၢင်းလင်ၶိုၼ်း။ မိူဝ်ႈပၢၼ်မိူဝ်ႈၵူၼ်းပွၵ်ႈၼႆႉ ႁၢႆႉ ၶႂ်ႈႁၢႆႉမႂ်းသိုဝ်ႉ ၼႆၵေႃႈမီးဢႃႈ ပီႈၼွင်ႉၼႃႇ။ မိူဝ်ႈၵူၼ်းပွၵ်ႈၼႆႉ ဢၢႆႈႁၢႆႉ ဢၢႆႈၵတ်ႉ ဢၢႆႈၶႅၼ်ႇ သမ်ႉလၢႆး ယိုဝ်းၶဝ်ႈ ယိုဝ်းဢွၵ်ႇ ၽၼ်းၶဝ်ႈ ဢၢႆႈႁၢႆႉ ဢၢႆႈၵတ်ႉ ဢၢႆႈၶႅၼ်ႇ မိူဝ်ႈၵူၼ်းပွၵ်ႈမီး ပီႈၼွင်ႉၶႃႈ။ မၼ်းတေမီးတႆးႁဝ်းၼႆႉ ပၢၼ်မိူဝ်ႈၵူၼ်းပွၵ်ႈၼႆႉ ႁၢႆႉ ၵတ်ႉ ၶႅၼ်ႇ မၢၼ်ႈယူႇလႂ် ႁမ်ႉ ယိုဝ်း လမ်း တူပ်ႇ တႅၼ်း။ ဢၼ်ႁဝ်းၶႃႈႁၢႆႉၼၼ်ႉၼႆႉ ႁဝ်းၶႃႈႁၢႆႉၼႂ်းတူင်ႇႁႅဝ်ႉႁဝ်းၶႃႈၵူၺ်းၼႃႇ ၼႂ်းဢိူင်ႇႁဝ်းၶႃႈၼႃႇ။ မိူၼ်ၵႂၢႆးမၼ်းႁၢႆႉ မၼ်းၵတ်ႉ မၼ်းၶႅၼ်ႇ ၼႂ်းဢိူင်ႇမၼ်းၼၼ်ႉၵူၺ်းၼႃႇ ပီႈၼွင်ႉႁဝ်းၶႃႈၼႃႇ။ မိူၼ်မိူဝ်ႈပွၵ်ႈတႆးႁဝ်း မိူဝ်ႈပၢၼ်ပူႇ ၸဝ်ႈငႃးၶမ်း ႁိုဝ် ၸဝ်ႈဢၢင်ႇသိင်ၼႆႉ မႃးၼႆႉ မၢင်ၵေႃႉလမ်းၽၼ်းၵေႃႈမီး ပီႈၼွင်ႉၼႃႇ ၶိုၼ်ႈၽၼ်းၵေႃႈမီးဢႃႈ ပီႈၼွင်ႉၼႃႇ။ လွင်ႈႁၢႆႉၼႆႉ ပီႈၼွင်ႉၼႃႇ လွင်ႈႁၢႆႉ တင်းမိူၵ်ႈတင်းလိူင်ႈဢႃႈ လွင်ႈႁၢႆႉ မၼ်းၸွမ်းၵၼ်ၼႃႇ ပီႈၼွင်ႉၼႃႇ။ ႁဵတ်းမႃးယဝ်ႉပွၵ်ႈၼိုင်ႈ ပီႈၼွင်ႉ ႁဵတ်းမႃးယဝ်ႉ။ ပၢၼ်မိူဝ်ႈၵူႈပွၵ်ႈၼႆႉ ၶႂ်ႈႁၢမ်းမၢၼ်ႈၼႃႇ ၶႂ်ႈသပ်းမၢၼ်ႈၼႃႇ ၶႂ်ႈႁႂ်ႈမၢၼ်ႈတၢႆၼႃႇၼႆ ၽၵ်းပႅမ်ႉႁေ ပႃးၽႃႈလႅဝ်းၵေႃႈႁဵတ်း ပီႈၼွင်ႉၼႃႇ။ ဢဝ်မၢၵ်ႇပွမ်းႁေ သႂ်ႇဢၢႆႈပႅမ်ႉႁွႆႈတၢင်းလင်ၼႆႉၵေႃႈႁဵတ်း မိူဝ်ႈၵူႈပွၵ်ႈၼႆႉ ႁၢႆႉ ၼႂ်းပၢၼ်ၼၼ်ႉ ပၢၼ်ႁၢႆႉ ပေႃးဢမ်ႇႁၢႆႉ ဢမ်ႇႁဵတ်းသိုၵ်းၼႆၼႃႇ ပိူၼ်ႈဝႃႈ ပီႈၼွင်ႉၶႃႈၼႃႇ။ ၵမ်းၼႆႉ ၵူၼ်းမိူင်းတႆးႁဝ်းၵမ်း လွၼ်ႉတႆးႁဝ်းမၢင်ၵေႃႉ ၼေႃႈ ၼၼ်ႉၶိုဝ်းဢမ်ႇႁူႉဝႃႈ ပေႃးႁၢႆႉမႆႈသိုၵ်းလႄႈ ပေႃးႁၢႆႉမႆႈသိုၵ်းလႄႈ မိူဝ်ႈၵူႈပွၵ်ႈလႄႈ ၸႂ်လူဝ်ႇႁၢႆႉ လူဝ်ႇႁၢႆႉဢႃႈၼႆ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၵူၼ်းႁၢႆႉၶႃႈ။ ၵူၼ်းႁဵတ်းသိုၵ်းၼႆႉ ဢမ်ႇၸႂ်ႈၵူၼ်းႁၢႆႉ ဢမ်ႇၸႂ်ႈၵူၼ်းမိူၵ်ႈၵူၼ်းလိူင်ႈၶႃႈၼႃႈ။ ၼေႃႈ တႅၼ်းၶိူဝ်းလူၺ်ႈ တွင်းၵဝ်ၶႃႈဝႆႉ။ ပေႃးပဵၼ်ၼၼ်ၼၼ် ၵူၼ်းႁၢႆႉၵေႃႈ ႁဵတ်းသိုၵ်း မိူၼ်ၼင်ႇမိူင်းထႆးၼႆႉ မိူင်းထႆးၼႆႉ ၵူၼ်းႁဵတ်းသိုၵ်းထႆးၼႆႉ ၵူၼ်းႁၢႆႉမူတ်းဢႃႈ။ ၸႂ်ႈၼႃႇ ၵူၼ်းႁဵတ်းယေးၵေႃႈ ၵူၼ်းႁၢႆႉ၊ ၵူၼ်းႁဵတ်းသိုၵ်း ၵူၼ်းႁေႃႈၶိူင်ႈမိၼ်ၵေႃႈ ၵူၼ်းႁၢႆႉ၊ တပ်ႉဢႃႇၵၢတ်ႇၼၼ်ႉၼႃႇ ၼွင်ႉၼေႃႈ၊ ၵွင်တပ်ႉဢႃႇၵၢတ်ႇ မိူဝ်ႈၼၼ်ႉ ၵူၼ်းႁၢႆႉတၢင်းဢႃႇၵၢတ်ႇ မိူဝ်ႈၼၼ်ႉ မၼ်ႈၸႂ်ဢႃႈ။ ၶႂ်ႈၼေႃႈ တႅၼ်းၶိူဝ်းပွင်ႇၸႂ် ပေႃးမႆႈႁၢႆႉ မႆႈသိုၵ်းလႄႈ ပေႃးႁၢႆႉၵေႃႈ ႁဵတ်းသိုၵ်း ဢမ်ႇၸႂ်ႈၶႃႈ ၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈၵူႈပွၵ်ႈ ႁဝ်းၶႃႈႁၢႆႉမႃးယဝ်ႉ ႁၢႆႉတေႃႇမၢၼ်ႈ ႁဝ်းၶႃႈလႆႈၵွၼ်းၶေႃႁႃႉ ဢမ်ႇလႆႈၵွၼ်းၶေႃ။ ပၢၼ်ၼၼ်ႉ သိုၵ်းတႆးႁဝ်းၼႃႇ ပီႈၼွင်ႉႁဝ်းၶႃႈၼႃႇ မၢၼ်ႈပၢၵ်ႇႁဝ်း 50 60 ၼႆႉ ပေႉမၢၼ်ႈၼႃႇ။ ၵူၺ်းၼႃႇ မၼ်းပဵၼ်ပေႉပဵၼ်ပၢင်ပွႆးၼႃႇ ပီႈၼွင်ႉၼႃႇ။ မၼ်းပေႉပၢင်ပွႆးလႄႈ ပၢင်တိုၵ်းၸူဝ်ႈၶၢဝ်း ႁဝ်းလႆႈလွႆၼၼ်ႉ ႁဝ်းလႆႈလွႆၼႆႉ ႁဵတ်းၼႆၼၼ်ႉၼႃႇ ပီႈၼွင်ႉၼႃႇ။ ၵဝ်ပေႉမႂ်းပေႉၵဝ်ၼႃႇ ၵဝ်ၼမ်မႂ်း မႂ်းၼမ်ႁႂ်ႈၵဝ် ႁဵတ်းၼၼ်ၵူၺ်းၼႃႇ ပီႈၼွင်ႉၼႃႇ။ မၼ်းပေႉႁဵတ်းၼၼ်ၵူၺ်းၼႃႇ။ ၶၢဝ်ႇတင်းမူတ်းၼႆႉ မၼ်းဢွၵ်ႇၵႂႃႇၵမ်ႇၽႃႇ မၼ်းဢွၵ်ႇၵႂႃႇၼွၵ်ႈမိူင်း။ ၽႂ်ဢမ်ႇႁူႉၸၵ်းဝႃႈ တႆးႁဝ်း ၽႂ်ဢမ်ႇႁူႉၸၵ်း ၼႃႈလဵမ်ႈၼႃႈလမ်တႆးႁဝ်း ဝႃႈပဵၼ်ၸိူင်ႉႁိုဝ် သျၢၼ်းသတဵတ်ႉ ဢၼ်ဝႃႈပဵၼ်ၸိူင်ႉႁိုဝ်။ တႆးလုၵ်ႉၽိုၼ်ႉၼႆႉ ပိူၼ်ႈႁူႉၸၵ်း ပိူၼ်ႈဝႃႈ ပိူၼ်ႈၵေႃႈဝႃႈ ၸွမ်းမၢၼ်ႈၼႆႉ တပူင်ႇ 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 တေႃႇလၢၼ်ႇယေး တေႃႇလၢၼ်ႇယေးၼႆ။ မၢၼ်ႈၵေႃႈဝႃႈ တေႃႇလၢၼ်ႇယေး မိူင်းမၢၼ်ႈႁဝ်းၼႆႉ ၵတ်းယဵၼ်ၼႆႉ ၵွပ်ႈပိူဝ်ႈမၼ်းမီးတေႃႇလၢၼ်ႇယေး ၵေႃႇၵဘုတ်ႇ မၼ်းႁဵတ်းၸွမ်းပၵ်းပိူင်လၵ်းမိူင်းႁဝ်းၼႆ။ မၢၼ်ႈၵေႃႈ ပိူၼ်ႈဝႃႈၸိူင်ႉၼၼ်လူး၊ မၢၼ်ႈဝႃႈၸိူင်ႉၼၼ်ၼႃႇ၊ ပိူၼ်ႈဝႃႈ တပူင်ႇ တပူင်ႇၼႆ ၵူၼ်းထိူၼ်ႇ ၵူၼ်းထိူၼ်ႇ ၵူၼ်းထိူၼ်ႇၼႆ။ ၵေႃႈလႆႈပိူၼ်ႈဝႃႈ မၢၼ်ႈၵေႃႈမႃးသွၼ် ၵူၼ်းမိူင်းတႆးႁဝ်းၶႃႈဝႃႈ ႁႂ်ႈဝႃႈ တပူင်ႇ တပူင်ႇၼႃႇ၊ ႁႂ်ႈဝႃႈ ၵူၼ်းထိူၼ်ႇၼႃႇ ၵူၼ်းထိူၼ်ႇၼႃႇၼႆ။ ၵမ်းၼႆႉ ၵူၼ်းႁဝ်းၵေႃႈ ႁွင်ႉၵူၼ်းထိူၼ်ႇ၊ ဢၢႆႈ သိုၵ်းၵူၼ်းထိူၼ်ႇမႃးဢၢႆႈဢိူဝ်ႈ၊ မႆႈၵႂႃႇလႂ်၊ သိုၵ်းၵူၼ်းထိူၼ်ႇ ယူႇလႅၼ်ဝၢၼ်ႈၼႃႇဢိူဝ်ႈ၊ သိုၵ်းၵူၼ်းထိူၼ်ႇ ယူႇႁူၺ်ႈၼၼ်ႉဢိူဝ်ႈ၊ သိုၵ်းၵူၼ်းထိူၼ်ႇ ယူႇဝူၼ်ႉၼၼ်ႉဢၢႆႈ ယူႇဝူၼ်ႉၼၼ်ႉဢၢႆႈ မႆႈၵႂႃႇၼၼ်ႉၼႃႇ ၼၼ်ႉၼႃႇ ၼႃႇ ပီႈၼွင်ႉ။ ၸပ်းတီႈသူပ်းမႃး မၢၼ်ႈဝႃႈ ႁႂ်ႈတႆးႁွင်ႉသိုၵ်းၵူၼ်းထိူၼ်ႇ၊ ႁႂ်ႈႁွင်ႉၵူၼ်းထိူၼ်ႇ တပူင်ႇ တပူင်ႇ ၼႃႇ ပီႈၼွင်ႉၼေႃႈ၊ လူႇတွင်ႇ လူႇတွင်ႇ ၵူၼ်းလွႆၼႆႉၼႃႇ ပီႈၼွင်ႉ။ ဢၼ်ၼၼ်ႉ မိူဝ်ႈၵူႈပွၵ်ႈၼႆႉ ႁၢႆႉမႃး ပီႈၼွင်ႉၵၼ်ၼႃႇ၊ ႁၢႆႉမႃးၵေႃႈ ဢမ်ႇလႆႈ ပီႈၼွင်ႉၼႃႇ၊ ႁၢႆႉမႃးၵေႃႈ ဢမ်ႇလႆႈမိူင်းတႆး ပီႈၼွင်ႉႁဝ်းၶႃႈ။ မၢင်ၵေႃႉၵေႃႈ ႁၢႆႉတႄႉ ပီႈၼွင်ႉ ၵတ်ႉတႄႉ ၶႅၼ်ႇတႄႉ ယိုဝ်းၵူႈၵေႃႈမီး။ မၢင်ၵေႃႉၼႃႇ မိူင်းပၢၼ်ႇ ပူႇတီႇပိူဝ်ႇၶဝ် ပၢၼ်ႇသူႉၶဵဝ်ႈငႃးၶဝ် ၸိူဝ်းၼႆႉ မိူင်းပၢၼ်ႇၼႃႇ။ ဢူဝ်ႇၶေႇ ဝႄႉပျႃးမႄႈၼေႃႈ။ ဢူဝ်ႇၶေႇ ပၢၼ်ႇသူႉၶဵဝ်ႈငႃး မိူင်းပၢၼ်ႇၼႆႉၵေႃႈ ယိုဝ်းၵူႈလူး ပီႈၼွင်ႉၶႃႈ။ ၵူႈသူႉလၢတ်ႈၼႄ လၢတ်ႈၼႄမႃးၼႆႉ ပီႈၼွင်ႉၼႃႇ။ ယဝ်ႉၵေႃႈ ပၢၼ်ပူႇလူင်တီႇပိူဝ်ႇ ဢၼ်တင်းလုၵ်ႉမိူင်းၼၢႆးမႃးၼႆႉ တင်းႁၢႆးၽၵ်းမႃးၼႆႉၼႆၵေႃႈ ပူႇလူင်တီႇပိူဝ်ႇ သၢၵ်ႈ 30 ပၢႆပၢႆ ၺႃးၶုၼ်သၢဝ်တၢႆၼႆႉၵေႃႈ ႁၢႆႉၼႃႇ ပီႈၼွင်ႉၶဝ်ၼႃႇ၊ ႁၢႆႉမႅၼ်ႈတွင်းမႅၼ်ႈတၢင်းၼႃႇ၊ ႁၢႆႉၸူၼ် ႁၢႆႉၸူၼ် ႁၢႆႉၸူၼ်ၶိုၼ်း။ ပေႃးမၼ်းမႃးတီႈလႂ် မၼ်းပေႃႇတီႈလႂ်ၼႆၵေႃႈ ၸူၼ်ၵေႃႈပေႃႇၵၼ်ၼၼ်ႉ ၼႆ မၼ်းၵူႈပွၵ်ႈၼႃႇ ႁဝ်းၶႃႈႁူႉဢႃႈ။ တၢင်းႁၢႆးၽၵ်း ပေႃးၵႂႃႇတၢင်းႁၢႆးၽၵ်းၵေႃႈ တၢင်းၶိုၼ်ႈမိူင်းၼၢႆးၸိူဝ်းၼႆႉၵေႃႈ မၼ်းၵေႃႈၵႂႃႇၸူၼ်တၢင်းပုၼ်ႉ၊ ပေႃးမႃးတၢင်းမိူင်းပၢၼ်ႇၼႆႉ မႃးတၢင်းပုင်ႇ လၢတ်ႈၼႄပုင်ႇ ႁူၺ်ႈၸွႆး တူင်ႇၸူးႁူၺ်ႈၸွႆးၼႆႉ မၼ်းၵေႃႈပႆၵႂႃႇၸူၼ်တၢင်းပူၼ်ႉ တၢင်းၼမ်ႉမေႃႇၼူၵ်ႉတူႈ တၢင်းၼွင်ႁႅင်ႈၼႆႉၼႃႇ ပဵၼ်ၵမ်းလိုၼ်းသုတ်းမႃးၵေႃႈ ပိူၼ်ႈဢဝ်မၼ်းတၢႆ။ မိူဝ်ႈပၢၼ်ၵူႈပွၵ်ႈၼႆႉ ႁဝ်းႁၢႆႉတေႃႇမၢၼ်ႈမႃး ပီႈၼွင်ႉၼႃႇ၊ ႁၢႆႉတေႃႇမၢၼ်ႈ မၢၼ်ႈၵူဝ်ႁႃႉ မၢၼ်ႈၵူဝ် မၢၼ်ႈၵူဝ်ၵူၼ်းႁၢႆႉၶႃႈ ပီႈၼွင်ႉၶႃႈ။ မၢၼ်ႈၼႆႉ ပိူၼ်ႈမီးပိင်ႇၺႃႇ ၶဝ်ဢမ်ႇႁၢႆႉၼႃႇ၊ မၢၼ်ႈၼႆႉ ၶဝ်မီးပိင်ႇၺႃႇ မီးမေႃဢေႃႈ မီးၵၢၼ်ပၢႆးမိူင်း ၶဝ်ဢမ်ႇႁၢႆႉ။ တႆးႁဝ်းၶႃႈၼႆႉ သမ်ႉႁၢႆႉ ၵတ်ႉၶႅၼ်ႇ သမ်ႉဢမ်ႇမီးၵၢၼ်ပၢႆးမိူင်း ပီႈၼွင်ႉၼႃႇ။ တိုၵ်းပေႃးပေႉ ဝၼ်းၼႆႉ ၵႃႈၼႃႇဝႃႈ ယုမ်ႉပိူဝ်ႉ ယုမ်ႉပိူဝ်ႉ ႁဝ်းပေႉၼႃႇ ဢၢႆႈ ႁဝ်းပေႉ မိူၼ်ၶူဝ်းၶဵဝ်ပေႉ RCSS ယူႇမိူဝ်ႈလဵဝ်ၼႆႉ ပီႈၼွင်ႉၼႃႇ။ ႁဝ်းပေႉ RCSS ဢၼ်ၼႆႉ ႁဝ်းယူႇပွတ်းႁွင်ႇၼႆႉ ႁဝ်းပေႉၼႃႇၼႆႉ ႁဝ်းၼႆႉ ၵတ်ႉၼႃႇၶႅၼ်ႇၼႃႇ။ ႁဝ်းသိုၵ်းၶူဝ်းၶဵဝ်ၼႆႉ ၵွင်ႈလီသင်လီ ၵွင်ႈ RCSS လီ သမ်ႉတၢႆပဵၼ်ပၢၵ်ႇ ပဵၼ်သီႇႁႃႈပၢၵ်ႇၼႃႇ ပီႈၼွင်ႉၶႃႈ ၼႆႉၼႃႇ။ ၼႆႉၼႃႇ ပီႈၼွင်ႉၶႃႈ ၼႆႉပိူၼ်ႈႁွင်ႉ ပီႈၼွင်ႉၶဝ်ဝႃႈၼႆလူး SSPP ဢၼ်ႁဵတ်းတေႃႇ RCSS မိူဝ်ႈလဵဝ်ၼႆႉ ၶဝ်ဝႃႈၶဝ်ႁၢႆႉ ၶဝ်ၵတ်ႉ ၶဝ်ၶႅၼ်ႇ ၵူၺ်းၼႃႇ ဝူၼ်ႉတူၺ်းလူး ဝၢႆးသေ RCSS ထွႆပၼ်ပွတ်းႁွင်ႇဢႃႈ ၶဝ်သမ်ႉလႆႈသင် ၶဝ်သမ်ႉလႆႈသင် လႆႈၸၢမ်ႇလွင်ႈသင် လႆႈၸၢမ်ႇပႃးဝႃႉမႃးႁဵတ်း တူၼ်ႈမႆႉတူၼ်ႈတွၵ်ႇ မႃးၽဵဝ်ႈမူၺ်ႉ ဢုၵ်ႉၸႃႇပိတ်ႉၸေးလေးပႃး ဢၼ်မီးတႂ်ႈၼမ်ႉၼိူဝ်ၼမ်ႉၼိူဝ်လိၼ်ၼၼ်ႉၵူၺ်း ဢၼ်ၵႃႈၼၼ်ႉၵူၺ်းၼႃႇ ပီႈၼွင်ႉႁဝ်းၶႃႈ။ မၼ်းပႃးၵူၼ်းမိူင်းႁဝ်းၶႃႈ လႆႈၸၢမ်ႇလူး။ ပေႃးဢမ်ႇပႃးၵူၼ်းမိူင်းလႆႈၸၢမ်ႇၼႆ ၼႆၸိုင် ပီႈၼွင်ႉၵူၼ်းမိူင်းတႆးႁဝ်း ၵၢၼ်မိူင်းၵေႃႈဢမ်ႇဢွင်ႇ ၵၢၼ်သိုၵ်းၵေႃႈဢမ်ႇဢွင်ႇ ၵၢၼ်မိူင်းၵေႃႈဢမ်ႇဢွင်ႇ ၵၢၼ်သိုၵ်းၵေႃႈဢမ်ႇဢွင်ႇ ၵၢၼ်မိူင်းၵေႃႈတူၵ်းလူမ်ႇ ၵၢၼ်သိုၵ်းၵေႃႈတူၵ်းလူမ်ႇပိူၼ်ႈၼႃႇ ပီႈၼွင်ႉႁဝ်းၶႃႈၼႃႇ။ ပေႃးၸိူင်ႉၼၼ် ၼိုင်ႈ ႁူႉဝႃႈၵူၼ်းမိူင်းၵေႃႈဢမ်ႇပၼ်ႁႅင်း ၵွပ်ႈပိူဝ်ႈၵူၼ်းမိူင်းဢမ်ႇပၼ်ႁႅင်းၶဝ် ၵွပ်ႈပိူဝ်ႈၶဝ်ဢမ်ႇဢဝ်ဝႆႉ ဢမ်ႇဢဝ်ၵူၼ်းမိူင်းဝႆႉပဵၼ်လမ်ႇလွင်ႈ ဢမ်ႇဢဝ်သဵၼ်ႈတၢင်းၸိူဝ်ႉၸၢတ်ႈဝၢၼ်ႈမိူင်းပဵၼ် ၼႃႈတီႈ ပဵၼ်ပုၼ်ႈၽွၼ်း ပီႈၼွင်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ဢဝ်လွင်ႈႁၢႆႉ လွင်ႈႁတ်း လွင်ႈႁၢႆႉ လွင်ႈႁတ်း ႁတ်းတိုၵ်းႁတ်းတၢႆမႃးတႄႇ ဢဝ်လွင်ႈႁတ်းတိုၵ်းႁတ်းတၢႆမႃးတႄႇလႄႈ တေႃႇသူႈ RCSS ၶွင်ႇသီႇၵူၼ်းၸိုင်ႈတႆး ပီႈၼွင်ႉၶႃႈ။ ၼႆႉၵေႃႈ ဢၼ်ႁတ်းတိုၵ်းႁတ်းတၢႆၼႆႉၵေႃႈ ဢမ်ႇပႆႇပေႉမၢၼ်ႈထႅင်ႈၵဝ်ႇ ပီႈၼွင်ႉၶႃႈ။ ၼၼ်ႉၼႆႉ ႁၢႆႉတႄႉ ႁတ်းတိုၵ်းႁတ်းတၢႆတႄႉၵေႃႈ ဢမ်ႇပႆႇပေႉမၢၼ်ႈ ၵွပ်ႈပိူဝ်ႈဝႃႈ ပေႃးလႃႈတႄႉတႄႉၵေႃႈ ဢမ်ႇပႆႇပေႉ RCSS ၵွၼ်ႇၼႃႇ။ ပေႃးပေႉမူတ်းၼႆ ပေႃးဝႃႈပေႉၼႆ ၼႆတေဝႃႈ RCSS တေဢမ်ႇလႆႈမီးဢႃႈ ၼႂ်းမိူင်းတႆးၼႆႉ ပီႈၼွင်ႉၼႃႇ။ ပေႃးလႃႈတႄႉၸိုင် ပၢၼ်ႁတ်း ပၢၼ်ႁၢႆႉ ပၢၼ်ႁတ်း ပၢၼ်ႁၢႆႉ ပၢၼ်ၵတ်ႉ ပၢၼ်ၶႅၼ်ႇၼၼ်ႉ ပၢၼ်ပူႇသူႇငႃးၶမ်းႁဝ်း ပၢၼ်ၸဝ်ႈငႃးၶမ်းႁဝ်း ပၢၼ်ၼူၼ်ႉၼီႉၼၼ်ႉၼေႃႈ ပီႈၼွင်ႉႁဝ်း ၽၢၼ်ႇမႃးမူတ်းယဝ်ႉ။ ၵမ်းၼႆႉ မိူၼ်ၼင်ႇၸၢႆးတႆးဢွၼ်ႇဝႃႈ ပိူၼ်ႈၶႂ်ႈႁဵတ်းယႃႈယၢင်ႇၵေႃႈႁဵတ်းလႆႈ ၶဝ်ၶႂ်ႈၶၢႆယႃႈႁဵတ်းၶၢႆ ပႆၶႂ်ႈသိုဝ်ႉသိုဝ်ႉၼႆ ပၢၼ်ၸဝ်ႈၶုၼ်သႃႇဝႃႈ ႁဝ်းလူဝ်ႇလႆႈမီးငိုၼ်းဢိူဝ်ႈ ႁဝ်းလူဝ်ႇလႆႈမီးငိုၼ်း ပေႃးႁဝ်းမီးငိုၼ်းၼႆ ႁဝ်းႁဵတ်းသင်လႆႈၼႆ မိူၼ်ၼင်ႇပေႃႈထဝ်ႈ ၸဝ်ႈၶူးပၢႆးမိူင်းႁဝ်းၶႃႈဝႃႈ လၢတ်ႈၼႄဝႃႈ ပၢၼ်ၶုၼ်သႃႇ ပၢၼ်ၶုၼ်သႃႇမႃးၼႆႉ ၸႂ်ႈတႄႉ ႁဝ်းၶႃႈဝႃႈၼၼ်ၼႃႇ ပၢၼ်ၶုၼ်သႃႇၼႆႉ ၽႂ်ၶႂ်ႈႁဵတ်းယႃႈႁဵတ်း ၶုၼ်သႃႇႁပ်ႉသိုၵ်းယႃႈ ၼွၵ်ႈမိူင်းမၼ်းၵေႃႈပႅတ်ႈ မၼ်းၵေႃႈဢဝ်ယႃႈမႃးၼႄ ဢဝ်ယႃႈမႃးၼႄၵမ်ႇၽႃႇ ဝႃႈႁဝ်းႁဵတ်းယႃႈၼႆႉ ၵွပ်ႈပိူဝ်ႈသင် ႁဝ်းႁဵတ်းတေႃႇလၢၼ်ႇယဝ်ႉ။ ပေႃးဢမ်ႇႁဵတ်းယႃႈၼႆႉ ႁဝ်းဢမ်ႇၸၢင်ႈၵႂႃႇ ငိုၼ်းၵေႃႈလႆႈမႃးတေႃႇသူႈ ဢသူဝ်းယႃႈမၢၼ်ႈလႄႈ ႁဝ်းၸင်ႇႁဵတ်းယႃႈၶၢႆ ၵႃႉယႃႈၶၢႆ။ ၵူၼ်းဢၼ်ၽုၵ်ႇယႃႈၶၢႆၼၼ်ႉ မၼ်းၸႂ်ႈၵူၼ်းမၢၵ်ႈၵူၼ်းမီး မၼ်းပဵၼ်ၵူၼ်းမိူင်း ၵူၼ်းၵွတ်ႇၵူၼ်းၽၢၼ်ၵူၺ်းၼႆ မၼ်းၵေႃႈပႃး ၸုမ်းၽူႈၸွပ်ႇၶၢဝ်ႇၶဝ် ၵႂႃႇတူၺ်း တီႈဢၼ်ႁိူၼ်းၵူၼ်းမိူင်း တီႈဢၼ်ပီႈၼွင်ႉၸၢဝ်းလွႆၶဝ်ၸိူဝ်းၼၼ်ႉ ယူႇၸွမ်းလွႆ ၶၢႆယႃႈ ႁဵတ်းယႃႈ ၽုၵ်ႇယႃႈၸိူဝ်းၼၼ်ႉ ဢဝ်ၼမ်ႉၵွၵ်းမႆႉသၢင်း ဝူၵ်ႇမႆႉသၢင်းၶွင် ႁဵတ်းၵိၼ်ပဵၼ်ၵွၵ်းၼုင်ႈၵွၵ်းၼမ်ႉၵႂႃႇၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼႆ ပၢၼ်ၶုၼ်သႃႇၼႆႉဝႃႈ ႁဝ်းတေလႆႈမီးငိုၼ်း ပေႃးမီးငိုၼ်းၼႆ ႁဝ်းတေဢဝ်လွင်ႈသင်ဢႃႈ တေလႆႈမီးငိုၼ်းၼမ် မၼ်းၵေႃႈမီးလွင်ႈယႃႈပိူၼ်ႈၼႃႇ ပီႈၼွင်ႉၶႃႈ။ ယႃႈၼႆႉလႆႈၼမ်သေပိူၼ်ႈ ၵႃႉယႃႈ ၵႃႉယႃႈမႃႉ ယႃႈၽိူၵ်ႇ မူႇၵူႈပွၵ်ႈလႆႈမီးယႃႈမႃႉ ယႃႈၽိၼ်ႇၽိူၵ်ႇၼႃႇ ပီႈၼွင်ႉၼေႃႈ ယႃႈလမ်ၼႃႇ ပီႈၼွင်ႉၶႃႈ။ ၵေႃႈၼႂ်းပၢၼ်ၶုၼ်သႃႇၼႆႉ ပၢၼ်ၵႃႉယႃႈ ဢဝ်ယႃႈၼႆႉလၢတ်ႈတေႃႇၵမ်ႇၽႃႇ ႁဵတ်းၵႂႃႇႁဵတ်းၶိုၼ်း ႁဵတ်းၵႂႃႇႁဵတ်းၶိုၼ်း။ သိုၵ်းၼႂ်းမိူင်းတႆးၼႆႉ ပၢၼ်ၶုၼ်သႃႇၼႆႉ MNDAA ၼႆႉ ႁိူဝ်ႈတႄႉ ၵူၺ်းၼႃႇ ၵၢၼ်မိူင်းသမ်ႉတူၵ်းသုမ်း ၽႂ်ဢမ်ႇၶႂ်ႈမႃးလၢတ်ႈတေႃႇ။ ပေႃးပိူၼ်ႈႁူႉယဝ်ႉၵေႃႈ ပိူၼ်ႈၵွင်ႈလင်ပၼ်၊ ပိူၼ်ႈႁူႉယဝ်ႉၵေႃႈ ပိူၼ်ႈၵွင်ႈလင်ပၼ်၊ ပိူၼ်ႈႁူႉယဝ်ႉ ပိူၼ်ႈၵွင်ႈလင်ပၼ် ပီႈၼွင်ႉၶႃႈၼႃႇ။ ပိူၼ်ႈႁူႉဝႃႈ ၶုၼ်သႃႇၼႆႉ မၼ်းၵႃႉယႃႈၶၢႆယႃႈတႄႉယဝ်ႉ မၼ်းႁဵတ်းတႄႉယဝ်ႉ ၽႂ်ဢမ်ႇမႃးပၼ်ဢဵၼ်ပၼ်ႁႅင်း ပီႈၼွင်ႉၶႃႈၼႃႇ၊ ၽႂ်ဢမ်ႇမႃးပၼ်ဢဵၼ်ပၼ်ႁႅင်းတႄႉဝႃႈ။ ၵွပ်ႈပိူဝ်ႈၼႆ ယႃႈၼႆႉ မၼ်းပၵ်းပိူင်လၵ်းမိူင်းမၢႆမီႈၵမ်ႇၽႃႇ၊ ၽႂ်လႂ်ၵေႃႈ ဢီးလူလုၵ်ႈလၢၼ် ဢီးလူလၢၼ်ပိူၼ်ႈ၊ မိူင်းလႂ်ၵေႃႈ ပိူၼ်ႈၶႂ်ႈၵမ်ႉထႅမ်။ ပေႃးၵမ်ႉထႅမ် ၵူၼ်းႁုင်ယႃႈ တူမ်ႈယႃႈ ၶၢႆယႃႈ ၵႃႉယႃႈၼႆႉ ၼႂ်းဢူးရေႃးပႃႉလႄႈ ၽၢႆႇတီႇမူဝ်ႇၶရေႇသီႇၼႆႉ ပိူၼ်ႈၶႂ်ႈပၼ်ႁႅင်း။ ၵေႃႈႁဵတ်းၸိူင်ႉၼႆၼႆႉ ၵၢၼ်မိူင်းၼႆႉ ဢၼ်ၶုၼ်သႃႇတူၵ်းသုမ်းၼႆႉ သုမ်းၵၢၼ်မိူင်း၊ ၵၢၼ်သိုၵ်းၼႂ်းမိူင်းတႆးၼႆႉ မၼ်းသုမ်း။ ပေႃးယိုဝ်းမၢၼ်ႈၵေႃႈ မၼ်းပႆႇသုမ်း ပီႈၼွင်ႉၼႃႇ။ ပေႃးယိုဝ်းဝၢၼ်ႈၼွၵ်ႈၼႃးပၢင်ႇၼႃႇ မၼ်းပႆႇယိုဝ်းၼႂ်းဝဵင်း။ ယႃႇပေဝႃႈ ၼႂ်းဝဵင်းမိူင်းပၼ်ႇၼႆႉ မၼ်းတေပႆႇယိုဝ်း ပီႈၼွင်ႉၼႃႇ။ ၶုၼ်သႃႇ ႁႃႉလႃႇ ဢၼ်သိုင်ႈၼႃႇ ပၢၼ်ၸိူင်ႉၼၼ်။ ၵွပ်ႈပိူဝ်ႈၼႆ ပၢၼ်ႁတ်းႁတ်းႁၢၼ်ႁၢၼ် ပၢၼ်ဢၢႆႈႁၢႆႉ ဢၢႆႈတိုဝ်ႉဢၢႆႈတၢၼ်ႇ ႁဝ်းၵေႃႈၽၢၼ်ႇမႃး ပူၼ်ႉမႃးယဝ်ႉ ပၢၼ်တႆးႁဝ်း လုၵ်ႉၶိုၼ်ႈၼႂ်းတေႃႇလၼ်ႇယေးမႃးၼႆႉ ပၢၼ်ႁဵတ်းယႃႈၵႃႉယႃႈႁႄလႄႈ တေႃႇၵမ်ႇၽႃႇမႃး ၵတ်းၵတ်းၶႅၼ်ႇၶႅၼ်ႇ ပၢၼ်ၼႆႉ ပၢၼ် MNDAA ၼႆႉၵေႃႈ ငၢႆႈဢႃႈ သိုၵ်းၼႆႉတႄႉ ၼမ်ဝႆႉ ၸွႆႈၶႂ်ႈၸွႆႈၵူႈတီႈ ပၢၼ်ၼႆႉၵေႃႈ ႁဵတ်းမႃးယဝ်ႉ ပီႈၼွင်ႉႁဝ်းၼႃႈ။ ပၢၼ်ၵူၼ်းမၢၵ်ႈမီး ၵူၼ်းမီးလီပဵၼ် ၵဝ်ၶႃႈႁႂ်ႈမႃးလၢတ်ႈၸိူင်ႉၼႆလႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၵဝ်ၶႃႈၶႂ်ႈလၢတ်ႈၼႄပီႈၼွင်ႉႁဝ်းဝႃႈ ၵၢၼ်သိုၵ်းႁဝ်းၵတ်ႉၶႅၼ်ႇ ၵၢၼ်မိူင်းႁဝ်းၶႃႈဢူၼ်ႈဢွၼ်ႇ ၵၢၼ်မိူင်းႁဝ်းၶႃႈဢမ်ႇၶိုတ်းတၼ်းၵမ်ႇၽႃႇ ၵၢၼ်မိူင်းႁဝ်းၶႃႈဢမ်ႇၶိုတ်းတၼ်းပိူၼ်ႈ ၵၢၼ်မိူင်းႁဝ်းၶႃႈဢမ်ႇၶိုတ်းတၼ်းယၢၼ်ႇသူႇ ၵၢၼ်မိူင်းႁဝ်းၶႃႈဢမ်ႇၶိုတ်းတၼ်းၽူႈၶဵၼ် ႁဝ်းၶႃႈဢမ်ႇၶိုတ်းတၼ်းၽူႈၶဵၼ်လႄႈၼႆ ႁဵတ်းႁႂ်ႈ MNDAA ၵူၼ်ႇပင်းၵႂႃႇ လူႉလႅဝ်ၵႂႃႇ။ တီႈတႄႉၼႃႈသိုၵ်း တီႈတႄႉသိုၵ်းၼႆႉ မၼ်းၶႅင်ႁႅင်း မၼ်းၶႅင်ၵႅင်ႇ။ ပေႃးသိုၵ်းၶႅင်ႁႅင်းၶႅင်ၵႅင်ႇၼႆ ပေႃးၵၢၼ်မိူင်းဢမ်ႇၶႅင်ႁႅင်းၶႅင် ပေႃးၵၢၼ်မိူင်းဢမ်ႇၶႅင်ၼႆၼႆ တပ်ႉသိုၵ်းၵေႃႈၸၢင်ႈယုပ်ႈယွမ်း တပ်ႉသိုၵ်းၵေႃႈၸၢင်ႈၵူၼ်ႇပင်း တပ်ႉသိုၵ်းၵေႃႈၸၢင်ႈၵွႆၼႆ တူၺ်းဢဝ်မိူၼ် MNDAA လႄႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၵၢၼ်မိူင်းၶဝ်ႈမႃးယူႇၼႂ်းတပ်ႉသိုၵ်း RCSS ၶွင် တပ်ႉသိုၵ်း MNDAA မိူင်းတႆးဢႃႇမီႇလႄႈၼႆႉ ၵွပ်ႈပိူဝ်ႈၵၢၼ်မိူင်းမၼ်းၶဝ်ႈမႃးယူႇၼႂ်းၼၼ်ႉလႄႈ ႁဵတ်းႁႂ်ႈၵၢၼ်သုၵ်ႉယုင်ႈၼႂ်းတပ်ႉၸုမ်း MNDAA တႅၵ်ႇ ပီႈၼွင်ႉႁဝ်းၼႃႈ။ ဢၼ်ပိူၼ်ႈသေႃႇသူၼ်းၶဝ်ႈမႃးၼၼ်ႉ ပဵၼ်ၵၢၼ်မိူင်း ၵၢၼ်သိုၵ်းလႄႈ ၵၢၼ်တိုၵ်းပိူၼ်ႈၼၼ်ႉ မၢၵ်ႇမိုဝ်းၸိုင်ႈယၢၼ်းမၼ်း ဢမ်ႇၶဝ်ႈထိုင်ၶုၼ်သႃႇလႆႈ ပီႈၼွင်ႉဢႃႈ၊ ဢမ်ႇၶဝ်ႈထိုင်ႁူဝ်မိူင်းလႆႈ။ ဢၼ်ၵၢၼ်မိူင်းၼၼ်ႉ ၼႃႇသေမၢၵ်ႇၵွင်ႈ မၢၵ်ႇမိုဝ်းၸိုင်ႈယၢၼ်းမၼ်း ၶဝ်ႈထိုင်ဝႃႈၼႂ်းတပ်ႉႁူဝ်မိူင်း ႁဵတ်းႁႂ်ႈၶုၼ်သႃႇတႅၵ်ႇၼႃႇ၊ ႁဵတ်းႁႂ်ႈ MNDAA တႅၵ်ႇ ပီႈၼွင်ႉၼႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်မိူင်းမၼ်းဢူတ်းဢွၼ်ႇ ယုပ်ႈယွမ်း၊ ၵၢၼ်မိူင်းဢူတ်းဢွၼ်ႇ ဢူၼ်ႈဢွၼ်ႇ ဢမ်ႇလႆႈတိုၵ်းသူၼ်းလွင်ႈၵၢၼ်မိူင်း ၵႃႈမႃးၼမ်ၼႃႇ၊ ဢမ်ႇလႆႈတိုၵ်းသူၼ်းလွင်ႈၵၢၼ်မိူင်း။ ၵၢၼ်မိူင်းၼႆႉ ပေႃးဝႃႈမၼ်းတႅတ်ႈၼႅတ်ႈ တၢၼ်ႈမၢတ်ႈ ႁူႉၸႅင်ႈလႅင်းလီၼႆ ၽႂ်ယႃႉၵေႃႈဢမ်ႇလႆႈ ပီႈၼွင်ႉၵၢၼ်မိူင်းၼႆႉၼႃႇ ပီႈၼွင်ႉၼႃႇ။ တေလႆႈႁူႉတၼ်းယၢၼ်ႇသူႇ တေလႆႈႁူႉတၼ်းၽူႈၶဵၼ် လွင်ႈၵၢၼ်မိူင်း ၵၢၼ်မိူင်းၼႃႇ ပီႈၼွင်ႉၼႃႇ။ ၵွပ်ႈပိူဝ်ႈၼႆ ၶုၼ်သႃႇၼႆႉ ဢဝ်ယႃႈၼႆႉ တေႃႇသူႈၵမ်ႇၽႃႇ ဢဝ်ၼႆႉႁဵတ်းပဵၼ်သဵၼ်ႈတၢင်းၵၢၼ်မိူင်း ဢဝ်ၼႆႉႁဵတ်းပဵၼ်ၵၢၼ်တေႃႇသူႈၵမ်ႇၽႃႇၵႂႃႇ။ ပေႃးသူဢမ်ႇမႃးၸွႆႈႁဝ်းၵေႃႈ ႁဝ်းတေႁဵတ်းယႃႈၼႆႉၵႂႃႇတိၵ်းတိၵ်းဢႃႈ။ ႁဝ်းတေပုၵ်ႇယႃႈ ႁဝ်းတေၶၢႆယႃႈ ႁဝ်းတေႁဵတ်းယႃႈၽိၼ်ႇၽိူၵ်ႇ ႁဝ်းတေႁဵတ်းယႃႈလမ်ၵႂႃႇၼႆတိၵ်းတိၵ်း။ ၵမ်းလိုၼ်းသုတ်းမႃးၵေႃႈ ပိူၼ်ႈၵေႃႈတၢင်ႇမၢႆၸိုဝ်ႈဝႃႈ ၶုၼ်သႃႇယႃႈလမ် ၶုၼ်သႃႇယႃႈၽိူၵ်ႇ ၶုၼ်သႃႇယႃႈၽိၼ်ႇၽိူၵ်ႇ ပဵၼ်မၢႆလဵၵ်ႈ 1 ႁဵတ်းၼႆၵေႃႈ ပဵၼ်ႁဵတ်းၼႃႇ ပီႈၼွင်ႉၶႃႈ။ ၼၼ်ႉၼႃႇ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈႁဝ်း လူၺ်ႈၸဵၼ်ႇၸႃႇ ဢၼ်တီႈၵဝ်ၶႃႈမႃးလၢတ်ႈၼႄပီႈၼွင်ႉၶႃႈၼႆႉ ၵွပ်ႈပိူဝ်ႈၼႆၼႆႉ ပၢၼ်ၶုၼ်သႃႇ ၵၢၼ်မိူင်းႁဝ်းၶႃႈယုပ်ႈယွမ်း ၵၢၼ်မိူင်းႁဝ်းၶႃႈဢမ်ႇတၼ်းၵမ်ႇၽႃႇ ၵၢၼ်မိူင်းႁဝ်းၶႃႈဢမ်ႇတၼ်း မၢၼ်ႈ ၵႂႃႇဢုပ်ႇမၢၼ်ႈၵေႃႈဢမ်ႇလႆႈ။ မၼ်းၵတ်ႉမၼ်းၶႅၼ်ႇယူႇတီႈႁူဝ်မိူင်းမၼ်းၵူၺ်း။ ၵူၼ်းၼွၵ်ႈမိူင်းၵေႃႈမႃး မၼ်းမၢႆမီးသိုၵ်းလုၵ်ႉၽိုၼ်ႉၼၼ်ႉၵေႃႈ ဢမ်ႇပႆႇၶဝ်ႈလႆႈ ပဵၼ်ၼၼ်ၼႃႇ။ မိူၼ်ၼင်ႇ သၢမ်ၸင်ႇဝတ်ႉၶျၢႆးလႅၼ်း မိူင်းထႆးၼႆႉ မိူဝ်ႈတႄႇမၼ်းလဵၵ်ႉလဵၵ်ႉၵၼ်ၵူၺ်း၊ မိူဝ်ႈတႄႇမၼ်းလဵၵ်ႉလဵၵ်ႉၵၼ်ၵူၺ်း ပီႈၼွင်ႉၼႃႇ၊ ပဵၼ်ၸူၼ်ၵၼ်ၼၼ်ႉၵူၺ်း။ ၵဝ်ၶႃႈယုၵ်ႉတူဝ်ယၢင်ႇၼၼ်ႉ မိူၼ်သၢမ်ၸင်ႇဝတ်ႉ ဢၼ်ၽူႈတေႃႇသူႈ ယူႇၼႂ်းမိူင်းထႆး ၽၢၵ်ႈတႂ်ႈ သၢမ်ၸႄႈတွၼ်ႈ သၢမ်ၸႄႈဝဵင်း မိူင်းထႆးၼၼ်ႉ မိူဝ်ႈၵူႈပွၵ်ႈၼႆႉ ဢသူဝ်းယႃႈထႆးၵေႃႈ ဢမ်ႇလၢတ်ႈတေႃႇ ဢမ်ႇလၢတ်ႈ ဢမ်ႇဢုပ်ႇ ဢမ်ႇလၢတ်ႈ ဢမ်ႇဢုပ်ႇ ဢမ်ႇလၢတ်ႈ။ မၼ်းၵေႃႈဝၢင်းမၢၵ်ႇ ဝၢင်းႁူင်းႁဵၼ်း ၽင်မၢၵ်ႇႁူင်းႁဵၼ်း ၽင်ၵိင်ႈမိူဝ်းတိင်ႈ ၽင်သၶၢၼ်းယေး ႁိုဝ်ႉႁူင်းယႃ ယႃႁိုဝ်ႉတၢင်းယႃထႃး မၼ်းႁၢမ်းလီလီ ႁၢမ်းလီၼင်ႇႁိုဝ် ၸိုဝ်ႈသဵင်မၼ်းလင်ၵႂႃႇၵမ်ႇၽႃႇ ၼင်ႇႁိုဝ် ၸိုဝ်ႈသဵင်မၼ်းလင်ၵႂႃႇလီ။ ပိူၼ်ႈပေႃးၶႂ်ႈႁူႉဝႃႈ မႄႈၽၢၵ်ႈတႂ်ႈမၼ်းသုၵ်ႉသၵ်ႉၼႃႇ သုၵ်ႉသၵ်ႉလွင်ႈၽႂ် မီးၽႂ်လၢႆလၢႆၼႆ ၼင်ႇႁိုဝ်ပိူၼ်ႈပေႃးတေၶႂ်ႈမႃးတူၺ်းတီႈမၼ်း ၶႂ်ႈမႃးတူၺ်းမၼ်းၼႆႉ မၼ်းႁဵတ်း မၼ်းႁဵတ်းမႃးလႆႈ။ ဢေႃႈ ဢၵျွင်းဝႃႈ ၽၢၵ်ႈတႂ်ႈမိူင်းထႆးၼႆႉ ဢိတ်ႉသလၢမ်ႁွႆး မၼ်းႁဵတ်းသင်ဢေႈ မၼ်းၶႂ်ႈလႆႈသင်လႃႇၼႆ ႁႅင်းမၼ်းၼႃႇ ၽဝ်ႁူင်းႁဵၼ်းၼႃႇ ၽဝ်ၵျွင်းသွၼ်ၼႃႇ ၽဝ်ယထႃးလႃႇ ၽဝ်ၼၼ်ႉၼႃႇ ႁႂ်ႈၵမ်ႇၽႃႇႁူႉ။ ၵမ်းၼႆႉ ၼၵ်ႉၶၢဝ်ႇပိူၼ်ႈမႃးဢဝ် ပေႃးပိူၼ်ႈမႃးဢဝ်ၵမ်ႇၽႃႇ ပိူၼ်ႈဢဝ်ၶၢဝ်ႇပွႆႇၵမ်ႇၽႃႇ ပေႃးၼႆၸိုင် ပီႈၼွင်ႉႁဝ်းၶႃႈ ပိူၼ်ႈၵေႃႈႁူႉၼႃႇ။ ဢေႃႈ ၵမ်းလိုၼ်းသုတ်းမႃး သၢမ်ၸင်ႇဝတ်ႉၶျၢႆးလႅၼ်းၽၢၵ်ႈတႂ်ႈ ဢၼ်တေႃႇသူႈၼၼ်ႉ ၵမ်းလိုၼ်းသုတ်းမႃး ဢသူဝ်းယႃႈထႆး လႆႈၵႂႃႇဢုပ်ႇၶဝ် တီႈမႃႇလေးသျႃး ႁဵတ်းႁႂ်ႈဢၼ်မၼ်းယူႇၼႂ်းထိူၼ်ႇၼၼ်ႉ ၶဝ်ႈမႃးယူႇၼႂ်းဝဵင်း ပီႈၼွင်ႉၶႃႈၼႃႇ။ ဢၼ်မၼ်းယူႇၼႂ်းထိူၼ်ႇၼၼ်ႉ ၶဝ်ႈမႃးယူႇၼႂ်းဝဵင်း ပီႈၼွင်ႉၶႃႈ။ ႁဵတ်းႁႂ်ႈၵူၼ်းၼွၵ်ႈမိူင်းၵေႃႈ ႁူႉၶဝ်ၶႃႈၼႃႇ ႁၼ်ၼႃႈႁၼ်တႃၶဝ် ၶဝ်ယူႇၼႂ်းထိူၼ်ႇ မၼ်းၵေႃႈပေႃးဢမ်ႇႁူႉ။ ၵမ်းၼႆႉ မၼ်းၸၼ်ဢဝ်ပၼ်ႁႃၼႆႉ လဵၵ်ႉလဵၵ်ႉၼႆႉ ၶဝ်ႈမႃးယူႇၼႂ်းၸပွႆးၶူင်ႇ ဢဝ်ဢုပ်ႇၵုမ်ၵၼ် ပီႈၼွင်ႉ တူဝ်ႈၸေႇရၸႃႇၵၢၼ်မိူင်းၵၼ်ၵၼ် မၼ်းႁဵတ်းႁႂ်ႈၸိုဝ်ႈသဵင်မၼ်းယႂ်ႇ ၸိုဝ်ႈသဵင်မၼ်းၵမ်ႇ လိုဝ်းလင်ၵမ်ႇၽႃႇၵၼ်မႃး မိူၼ်ၼင်ႇ သၢမ်ၸင်ႇဝတ်ႉၼႆႉၼႃႇ ၵၢႆပဵၼ်ဢူင်းၵွၼ်းၵၼ်လႄႈ ပီႈၼွင်ႉ ၵၢႆပဵၼ်ဢူင်းၵွၼ်းမႃးလႄႈ ပေႃးၵၢႆပဵၼ်ဢူင်းၵွၼ်းၼႆႉ ပိူၼ်ႈႁႃႈၽွင်ႈၵၼ်ၼႆႉ ဢူဝ်း ႁႃႈၽွင်ႈၼႆႉ ဢသူဝ်းယႃႈထႆး ၼိုင်ႈၶႅၼ်းၵူဝ်ၵၼ်ၼႆႉ မႃးတီႈႁဵတ်း တႄႉတႄႉဝႃႈ ပီႈၼွင်ႉၶႃႈ။ မိူၼ်ၼင်ႇ ၸဝ်ႈယွတ်ႈသိုၵ်းႁဝ်းၶႃႈႁဵတ်းၼႆႉၼႃႇ ပေႃးၸဝ်ႈယွတ်ႈသိုၵ်းႁဝ်းၶႃႈႁဵတ်းမိူဝ်ႈလဵဝ်ၼၼ်ႉၼႃႇ မၼ်းၸဝ်ႈၸၼ်ဢဝ်တူဝ်ၼႆႉ ၶိုၼ်ႈၵႂႃႇယူႇၼႂ်းပိူၼ်ႈသေ မၼ်းဢဝ်ၸၼ်ဢၼ်ၼႆႉ မၼ်းၸဝ်ႈၸၼ်ဢၼ်ၼႆႉ ၵႂႃႇဢုပ်ႇၵၼ်တီႈ ၵႂႃႇဢုပ်ႇတင်းမၢၼ်ႈ မိူဝ်ႈတႄႇၼႆႉ မၢၼ်ႈဢမ်ႇႁူႉ မိူဝ်ႈလဵဝ်ႁူႉယူႇ ၵိုတ်းဝႃႈ ၵဝ်တေလွၵ်ႇမႂ်း မႂ်းတေလွၵ်ႇၵဝ်ၼႆႉ။ ၵမ်းလိုၼ်းသုတ်းမႃး ပေႃးၸဝ်ႈယွတ်ႈသိုၵ်းၼႆႉ ၵဵမ်းၵၢၼ်မိူင်းမၼ်း ၼိူဝ်မိၼ်းဢွင်ႇလၢႆႇ ပီႈၼွင်ႉ ၼိူဝ်မိၼ်းဢွင်ႇလၢႆႇလႄႈၼႆႉ ဢဝ်ပၼ်ႁႃၼႆႉ ၵၢၼ်တေႃႇသူႈၼႆႉ ပေႃးဝႃႈမၼ်းၸဝ်ႈၼႆႉ ပၢပ်ႇပၢမ်းယႃႈသဵပ်ႇတိတ်ႉၼႆလူး ပီႈၼွင်ႉၼႃႇ ၶဝ်ၽဵဝ်ႈမႃးယႃႈမဝ်းၵမ်ႁႂ်ႈလႆႈ ၵဝ်ၼႆႉႁဵတ်းလွင်ႈသိုၵ်းသိူဝ်ၶဝ် ၶဝ်ၵဵပ်းၵိၼ်ၶွၼ်ႇၵူၼ်းမိူင်း ၵမ်ထႅမ်ပၼ်ႁႅင်းၶဝ်ၵူၺ်း ၵမ်လႆႈၶၢႆယႃႈ ၵမ်လႆႈၵႃႉယႃႈ ၼွၵ်ႈမိူင်းပၼ်ႁႅင်းၼႃႇ ပီႈၼွင်ႉၶႃႈ။ ၽႂ်လႂ်ပၼ်ႁႅင်းၼႃႇ ၽႂ်လႂ်ၶႂ်ႈပၼ်ႁႅင်းၵေႃႈမႆႈ ပိူၼ်ႈပၼ်ႁႅင်း ပိူၼ်ႈႁဵတ်းၵူၼ်းၽိတ်း ႁဵတ်းၵေႃႉ ၽူႈလၵ်ႉၵူၼ်းၸူၼ်လူး ၽူႈၵႃႉၶၢႆၽိတ်း ဢၼ်ၽိတ်းပၵ်းပိူင် ၵမ်ႇၽႃႇလႄႈ ဝၢၼ်ႈမိူင်းၸိုင်ႈမိူင်းလူး ပီႈၼွင်ႉၶႃႈၼႃႇ။ ပိူၼ်ႈၵေႃႈပၼ်ႁႅင်းဢႃႈ ပီႈၼွင်ႉၼႃႇ။ မၼ်းၵေႃႈတွင်ႈမီးၵူၼ်းပၼ်ႁႅင်း။ ၵူၼ်းမီးၼႆ ၵၢႆပဵၼ်ဢူင်းၵွၼ်းၶိုၼ်ႈမႃးၵမ်းလဵဝ်။ ပေႃးပဵၼ်ဢူင်းၵွၼ်းၶိုၼ်ႈမႃးၵမ်းလဵဝ် NCA ၼၼ်ႉၼႃႇ ပီႈၼွင်ႉၶႃႈ။ မၼ်းတေပဵၼ်ဢွၼ် NCA ၼၼ်ႉၼႃႇ။ ပေႃးပဵၼ် NCA ၼႆ ၵမ်ႇၽႃႇပိူၼ်ႈႁူႉၸၵ်းၼႃႇ။ NCA မီးၽႂ်လႃႇ ၵမ်းၼႆႉ ပိူၼ်ႈၶဝ်ႈမႃးတူၺ်း မီးတႆး တႆးပဵၼ်ၽႂ်ဢွၼ်ႁူဝ် ၸဝ်ႈယွတ်ႈသိုၵ်း ၼႆႉၼႃႇ ပီႈၼွင်ႉၶႃႈ။ မီးယၢင်း မီးၼူၼ်ႉၼႆႉၼၼ်ႉၼႃႇ ပီႈၼွင်ႉၶႃႈ။ ဢၼ်ၼႆႉဢႃႈ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈတင်းသဵင်ႈ ႁႂ်ႈပီႈၼွင်ႉႁဝ်းပွင်ႇၸႂ်ၼႃႇ။ ပေႃးႁဝ်းၶႃႈၵျႃႉၼႂ်းထိူၼ်ႇၼႂ်းၶိူဝ်း ၵျႃႉၼႂ်းႁူၺ်ႈၼႂ်းလွႆ ၵျႃႉၼႂ်းဝၢၼ်ႈၼႂ်းမိူင်းႁဝ်း ၶဝ်လႄႈၵေႃႈဢမ်ႇႁူႉၸၵ်းႁဝ်း ၸိုဝ်ႈသဵင်ႁဝ်းၵေႃႈဢမ်ႇၵႂႃႇထိုင်ပိူၼ်ႈ။ မိူၼ်ႁဝ်းၶႂ်ႈၶဝ်သဵၼ်ႈၼႃႇ ႁဝ်းဝႃႈႁူႉ မီးဝၢၼ်ႈ ၼႂ်းဝၢၼ်ႈႁဝ်းၼၼ်ႉၵူၺ်း ဢၼ်ႁူႉၸၵ်းႁဝ်းၼႃႇ ႁဝ်းလႆႈၶၢႆၼႂ်းဝၢၼ်ႈၼၼ်ႉၵူၺ်း။ ပေႃးႁႂ်ႈၶႂ်ႈၶဝ်သဵၼ်ႈ ႁဝ်းၶၢႆလီလီၵမ်းၼႆႉ ႁဝ်းတေၶၢႆတၢင်ႇဝၢၼ်ႈ ႁဝ်းတေႁိုဝ် ႁဝ်းၶၢႆလႆႈဝၢၼ်ႈၼေႃႈ ႁဝ်းတေၶၢႆထႅင်ႈဝၢၼ်ႈ ႁဝ်းၶၢႆလႆႈသွင်ဝၢၼ်ႈ သၢမ်ဝၢၼ်ႈ သီႇဝၢၼ်ႈ မိူၼ်ၼင်ႇၵူၼ်းထႆးပိူၼ်ႈႁဝ်းၶယၢႆလၢၼ်ႉၶႃႈပႆ ၸင်ႇဝတ်ႉၼိုင်ႈလႄႈ ၸင်ႇဝတ်ႉ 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 ၵၼ် ၸႄႈတွၼ်ႈၼိုင်ႈ ၸႄႈတွၼ်ႈ ၸႄႈဝဵင်း ၸႄႈဝဵင်း ၸႄႈဝဵင်းၼႆ ပိူၼ်ႈႁွင်ႉပဵၼ်ၸိူင်ႉၼၼ် ပီႈၼွင်ႉၶႃႈၼႃႇ။ ၵေႃႈၼႆၵေႃႈ ပေႃးႁဝ်းယႃႇသိုဝ်ႉၵေႃႈ ဢဝ်ပၼ်ႁႃၼႆႉၶိုၼ်ႈမႃး ဢုပ်ႇၵုမ်ၼိူဝ်တူဝ် မၼ်းၸဝ်ႈၵေႃႈပဵၼ်ဢူင်းၵွၼ်းဢၼ်ထုၵ်ႇတွင်ႈတၢမ်းၵူတ်ႇမၢႆ မၼ်းၸဝ်ႈၵႂႃႇလႆႈၼႂ်းၵမ်ႇၽႃႇၼၼ်ႉၼႃႇ ပီႈၼွင်ႉၶႃႈ။ ၼႆႉ ၸဝ်ႈယွတ်ႈ ပေႃးႁဝ်းယႃႇသိုဝ်ႉ ၵေႃႈပေႃးၼၼ် မၼ်းၸဝ်ႈၵႂႃႇၵမ်ႇၽႃႇလႆႈ ပေႃးႁဝ်းသိုဝ်ႉၵႂႃႇၼွၵ်ႈမိူင်းလႆႈ ၼၼ်ႉၼႃႇ ပီႈၼွင်ႉၶႃႈ။ မိူၼ်ၸဝ်ႈပၢင်ႇၾႃႉ ၸဝ်ႈပၢင်ႇၾႃႉၼႆႉ ၵႂႃႇလႆႈမိူင်းၶႄႇၵေႃႈလူး ပီႈၼွင်ႉၶႃႈ၊ ၵႂႃႇမိူင်းၶႄႇတူၺ်း ၵႂႃႇပၢင်သၢင်းၼႆႉ ၵႂႃႇမိူင်းလႃးႁႆႈၼၼ်ႉၵူၺ်းၼႃႇ ပီႈၼွင်ႉၶႃႈ။ တႃႇတေဢွၵ်ႇတေႃႇၵူၼ်းမိူင်း မိူၼ်ၼင်ႇၸဝ်ႈယွတ်ႈသိုၵ်းၵႂႃႇတီႈမိူင်းတီႈၼႆႉ မၼ်းၵေႃႈဢမ်ႇႁတ်းလူး။ ပီႈၼွင်ႉ ၶဝ်ပဵၼ်ၶွမ်ႇမိဝ်ႇၼိတ်ႉလူး ပီႈၼွင်ႉၶႃႈ၊ ၶဝ်ၵေႃႈၵူဝ်လူး မၼ်းၸဝ်ႈပၢင်ႇၾႃႉ။ ၵေႃႈၸင်ႇဝႃႈ ပၢင်ႇၾႃႉၼႆႉ ၽႂ်တေပၼ်ႁႅင်းၼႃႇ၊ ၽႂ်ဢမ်ႇပၼ်ႁႅင်းၵေႃႈ မိူဝ်ႈလဵဝ်ပိူၼ်ႈႁူႉဝႃႈ ၽႂ်ႁဵတ်းယႃႈ ၽႂ်ၵိၼ်ယႃႈ ၵႃႉယႃႈ ၶၢႆယႃႈ ပိူၼ်ႈႁူႉမူတ်းယဝ်ႉ ပီႈၼွင်ႉၶႃႈ။ ထႆးၵေႃႈ ပိူၼ်ႈဢမ်ႇငိူဝ်ႈလူး ပီႈၼွင်ႉ၊ ၵမ်ႇၽႃႇၵေႃႈ ပိူၼ်ႈတူၺ်း ပိူၼ်ႈဢမ်ႇငိူဝ်ႈလူး၊ ပိူၼ်ႈႁူႉမူတ်းယဝ်ႉ။ ဝႃႉဝႃႈ ဢမ်ႇလႆႈႁဵတ်း ပဵၼ်ၸဝ်ႈမိုဝ်းလူင်မၼ်း ပီႈၼွင်ႉၶႃႈၼႃႈ၊ ပဵၼ်ပီႈလူင်မၼ်းမူတ်းဢႃႈ။ တီႈဢွၼ်ပိူၼ်ႈႁဵတ်းယႃႈ ၼႂ်းမိူင်းတႆး ၼႂ်းၽႅၼ်ႇလိၼ်တႆးႁဝ်းၶႃႈၼႆႉ တႆးႁဝ်းၶႃႈ ၺႃးၶီႈသူမ်မၼ်းၼၼ်ႉၼႃႇ။ တီႈႁဵတ်းၼႂ်းမိူင်းတႆးႁဝ်း တီႈၽလိတ်ႉဢွၵ်ႇၼႂ်းမိူင်းတႆးႁဝ်း ႁုင်တူမ်ႈၼႂ်းမိူင်းတႆးႁဝ်း မိူင်းဝႃႉ ၼႃႈတီႈၵုမ်းၵမ်ဝႃႉ ၶဝ်ဢမ်ႇႁတ်းႁုင် ၶဝ်ဢမ်ႇႁတ်းတူမ်ႈ ၵွပ်ႈပိူဝ်ႈသင် ၶဝ်ၽယႃးယၢမ်း မိူၼ်ၼင်ႇၵဝ်ၶႃႈၼႆႉ ၶဝ်လႆႈလၢင်ႉသုၵ်ႈသီတူဝ်ၶဝ် ႁႂ်ႈပေႃးၶိုၼ်ႈ ၸႅတ်ႈၸၢင်ႇ ယႃႇႁႂ်ႈမီးၶီႈမဵၼ် ၶီႈတူႈၶီႈၼဝ်ႈၼၼ်ႉၼႃႇ ပီႈၼွင်ႉၶႃႈ။ ဢၼ်ယူႇၼႂ်းမိူင်း ယူႇၼႂ်းၼႃႈလိၼ်ၵုမ်းၵမ်ဝႃႉၼၼ်ႉ ၵေႃႈႁႂ်ႈၶဝ်မႃးႁဵတ်းၼႂ်းၼႃႈလိၼ်တႆးႁဝ်း ဢမ်ႇၼၼ် မႃးႁဵတ်းပွတ်းႁွင်ႇ ႁိုဝ် မႃးႁဵတ်းပွတ်းၸၢၼ်းႁိုဝ် မိူၼ်ၼင်ႇထႆးဢဝ်ႁႂ်ႈၶၢႆႉ ႁႃႈဢွင်ႈတီႈၼၼ်ႉၼႃႇ ပီႈၼွင်ႉၶႃႈ။ မိူၼ်ၼင်ႇထႆးဢဝ်ႁႂ်ႈၶၢႆႉၼႃႇ ႁႃႈဢွင်ႈတီႈ ဢၼ်မၼ်းတိတ်းၸပ်းၵပ်း ဢမ်ႇၽိူဝ်းဝဵင်းႁႅင် ၸင်ႇဝတ်ႉၶျဵင်းမႆႇၼႃႇ ပီႈၼွင်ႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶႃႈၵေႃႈ လႆႈယိၼ်းယူႇၼႂ်းဢွၼ်ႇလၢႆးၼႃႇ ပီႈၼွင်ႉၶႃႈ လႆႈယိၼ်းၼႂ်းဢွၼ်ႇလၢႆးၵေႃႈ ဢၼ်ၼႆႉယဝ်ႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်ပၼ်ဢဵၼ်ပၼ်ႁႅင်းၼႂ်းမိူဝ်ႈလဵဝ် မီးၽႂ်ၼႃႇ၊ ဢၼ်ပၼ်ဢဵၼ်ပၼ်ႁႅင်းၶူဝ်းၶဵဝ် ၵေႃႈမီးဝႃႉလႄႈတင်းၶႄႇၼႃႇ ပီႈၼွင်ႉၶႃႈ၊ မီးၵႃႈၼၼ်ႉၵူၺ်း ပီႈၼွင်ႉၶႃႈၼႃႇ။ ၵႆႉပၼ်ဢဵၼ်ပၼ်ႁႅင်းတႃႇတႆးႁဝ်း ဢမ်ႇၸႂ်ႈလူး ပီႈၼွင်ႉၶႃႈ။ ပၼ်ဢဵၼ်ပၼ်ႁႅင်းတႃႇႁႂ်ႈတႆးႁဝ်း ဢမ်ႇၸႂ်ႈလူး၊ တႃႇမုၵ်ႉၸုမ်းဝၢၼ်ႈႁႆးၵူၺ်းလူး ပီႈၼွင်ႉၶႃႈလူး။ တႃႇႁႂ်ႈမုၵ်ႉၸုမ်းဝၢၼ်ႈႁႆးၶိုၼ်ႈယႂ်ႇၵေႃႈ ဢမ်ႇၸႂ်ႈတႃႇပေႃႈမႄႈၵူၼ်းမိူင်းတႆးၶိုၼ်ႈယႂ်ႇလူး။ ပေႃးဝႃႈမၼ်းပၼ် ဝႃႉပၼ်လႄႈ ၶႄႇပၼ် တႃႇပေႃႈမႄႈၵူၼ်းမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် ႁိူဝ်ႈလႄႈ ပိူင်သႂ်လႄႈၼႆတႄႉ ပွတ်းႁွင်ႇဝၢၼ်ႈၵေႃႈဢမ်ႇႁၢမ်း ၵျွၵ်ႉမႄးဝၢၼ်ႈႁၢမ်း ဝၢၼ်ႈၸိင်ႇၵူၼ်းမိူင်းၵေႃႈဢမ်ႇႁၢမ်း ၵူၼ်းမိူင်းၵေႃႈဢမ်ႇပၢႆႈ ၵူၼ်းၼမ်ၵူၼ်းၵိုၼ်း ၵူၼ်းၶွၼ်ႈ ပီႈၼွင်ႉၶႃႈၼႃႈ။ ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈတင်းသဵင်ႈ ဢၼ်ၼႆႉ ပီႈၼွင်ႉႁဝ်းလူဝ်ႇလႆႈပွင်ႇၸႂ်ၵၼ်ၼႆၼႃႇ ပီႈၼွင်ႉၶႃႈၼႃႈ။ ၵၢပ်ႈပၢၼ်ႁဝ်းႁၢႆႉမႃးယဝ်ႉ ၽႂ်ႁၢႆႉမႃးႁဵတ်းသိုၵ်းလႄႈၼႆၼၼ်ႉ ဢမ်ႇၸႂ်ႈၶႃႈ။ ၵူၼ်းသိုၵ်းၼၼ်ႉ ဢမ်ႇၸႂ်ႈႁၢႆႉၶႃႈ။ ၵူၼ်းႁဵတ်းသိုၵ်းၼၼ်ႉ ဢမ်ႇၸႂ်ႈၵူၼ်းႁၢႆႉ၊ ပဵၼ်ၵူၼ်းမီးရပဵပ်ႇ ပဵၼ်ၵူၼ်းမီးဝိၼႆး ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းႁူႉ ႁူႉၸိူဝ်ႉႁူႉၶိူဝ်း ႁူႉဢၼ်ဝၢၼ်မႅၼ်ႈ ပဵၼ်ၵူၼ်းမီးဢၼ်လႆႈ ဢဝ်ၵႂၢမ်းထႆးလႆႈဢူပ်းရူမ်း လႆႈၶိုၼ်ႈတိင်ႇတၢၼ်း ၼႆၼႃႇ မိူဝ်ႈၵႂၢမ်းမၢၼ်ႈၼေႃႈ ပီႈၼွင်ႉၼေႃႈ။ ဢမ်ႇၸႂ်ႈႁၢႆႉ မၼ်းယူႇၸွမ်းၽၵ်းပိူင်ၶႃႈ သိုၵ်းၼႆႉ။ ပေႃးပဵၼ်သိုၵ်းၸိူဝ်ႉၸၢတ်ႈဝၢၼ်ႈမိူင်း ၵေႃႇဝ်ႇမႅၼ်ႉၼၼ်ႉဝႃႈၼႃႇ ပီႈၼွင်ႉၼႃႇ။ ပေႃးပဵၼ်သိုၵ်းၸူၼ်ၼႆႉ ပိူၼ်ႈႁၢႆႉၼၼ်ႉၼႃႇ ပီႈၼွင်ႉ။ သိုၵ်းႁၢႆႉ သိုၵ်းၸူၼ် သိုၵ်းႁၢႆႉ သိုၵ်းၸူၼ် သိုၵ်းမိူၵ်ႈ သိုၵ်းလိူင်ႇ သိုၵ်းၵိၼ်ၸၢင်ႈၼၼ်ႉ ဢၼ်ၼၼ်ႉပိူၼ်ႈႁွင်ႉသိုၵ်းဢၢႆႈႁၢႆႉဢႃႈ ပီႈၼွင်ႉၼႃႇ။ ဢၢႆႈႁၢႆႉ မၼ်းယူႇၼိူဝ်ၵူတ်းမၢႆ မၼ်းႁၢႆႉ ၵူတ်းမၢႆပဵၼ်ႁိုဝ် မၼ်းသူၼ်ၸႂ် ၵူၼ်းမိူင်းပဵၼ်ႁိုဝ် မၼ်းသူၼ်ၸႂ် ပိူၼ်ႈႁွင်ႉဢၢႆႈႁၢႆႉ ဢၢႆႈမိူၵ်ႈ ဢၢႆႈလိူင်ႇ ဢၢႆႈၸူၼ်ၼၼ်ႉ တႄႉၸႂ်ႈ ပီႈၼွင်ႉၶႃႈ။ ဢၼ်ၼၼ်ႉတႄႉၸႂ်ႈၶႃႈ ပီႈၼွင်ႉၶႃႈၼႃႈ။ ပီႈၼွင်ႉၵူၼ်းမိူင်းတႆး လႆႈပွင်ႇၸႂ် ၸွမ်းၼင်ႇၵဝ်ၶႃႈ ၵဵပ်းလွၼ်ႉမွၼ်း ဢၼ်မႃးလၢတ်ႈၼႄ ပီႈၼွင်ႉၵဝ်ၶႃႈၼႆႉ ႁႂ်ႈပွင်ႇၸႂ်ၼႃႈ။ မိူဝ်ႈၵူႈပွၵ်ႈ ႁဝ်းၶႃႈႁၢႆႉ သမ်ႉၶႅၼ်သမ်ႉလၢႆး ၵူၼ်းထဝ်ႈႁဝ်း မိူဝ်ႈၵူႈပွၵ်ႈႁၢႆႉၼႃႈ ပၵ်းၽၵ်းပႅမ်ႉႁႂ်ႈလမ်း ႁမ်ႉၸွမ်း တူင်ႇတႄႇၼႃႈၵေႃႈ ႁဵတ်းမႃး ပီႈၼွင်ႉၼႃႈ။ ပၢၼ်မိူဝ်ႈၵူႈပွၵ်ႈ ပၢၼ်ၸဝ်ႈငႃးၶမ်း ၸိူဝ်းၼႆႉၼႃႈ ပီႈၼွင်ႉႁဝ်းၶႃႈၼႃႈ။ သၵ်းပေႃးလမ်ပိတ်းပိတ်းဢိူဝ်ႈ ပီႈၼွင်ႉႁဝ်းၶႃႈ။ ပၢၼ်ၸဝ်ႈၶုၼ်သႃႇ ႁဵတ်းယၢႆႉလႄႈ တေႃႇသူႈၵမ်ႇၽႃႇ ၵမ်ႇၽႃႇၵေႃႈ ၵွင်ႈလင်ပၼ်။ မိူၼ်ၼင်ႇ ၸၢႆးဢွၼ်ႇတႆးၼႆႉဝႃႈ ႁဵတ်းယႃႈ ႁဝ်းလူဝ်ႇႁဵတ်းယႃႈ ၽႂ်ၶႂ်ႈႁဵတ်း ႁဝ်းႁဵတ်းၶၢႆဢႃႈၼႆ မၼ်းပဵၼ်ၶီႈသူမ်ႈၶီႈပိူဝ်ႉ သႂ်ႇၸိူဝ်ႉႁဝ်း ၶိူဝ်းဝၢၼ်ႈႁဝ်းမိူင်းႁဝ်း တိၵ်းတိၵ်းလူး ပီႈၼွင်ႉႁဝ်းၶႃႈ။ ၵွင်ႈလီႁႅင်းဝႃႈ မိူဝ်းႁုင်တူမ်ႈတၢင်းပၢင်သၢင်း မုၼ်းယႂ်ႇမႃးတူမ်ႈတၢင်းပွတ်းၸၢၼ်း တၢင်းပွတ်းႁွင်ႇလႄႈ ယႃႇမႃးတူမ်ႈယႃႈတၢင်းၼႆႉ ယႃႇပေမႃးတူမ်ႈ ပီႈၼွင်ႉၶႃႈၼႃႈ။ ပေႃးမၼ်းလီ ပေႃးမၼ်းလီၵေႃႈ တူမ်ႈတၢင်းပၢင်သၢင်းမုၼ်းလႄႈ။ ၶၼၢတ်ႈဝႃႉပိူၼ်ႈ ပွင်ႉၵၼ်တူဝ်ပိူၼ်ႈၼႃႈ ပီႈၼွင်ႉၼႃႈ၊ ၶဝ်ပွင်ႉၵၼ်တူဝ် ၶဝ်ပွင်ႉၵၼ်တူဝ် ၶဝ်ပွင်ႉၵၼ်ၸိုဝ်ႈ ပွင်ႉၵၼ်သဵင်ၶဝ်၊ ၶဝ်ဢမ်ႇႁတ်းတူမ်ႈၼူၼ်ႉ ၼႂ်းၼႃႈတီႈၵုမ်းၵမ်ဝႃႉ။ ၶဝ်ဢဝ် ၸုမ်းဝိၸႃႇၵၢၼ် ၼၵ်ႉဝိၸႃႇၵၢၼ် ၾၢႆႇၵသဵတ်ႇ ႁိုဝ် သင်သိင် ၼႂ်းမိူင်းထႆးၼႆႉ ၶဝ်ၸၢင်ႈၵႂႃႇ ၶဝ်ၸၢင်ႈမိူဝ်းၵႂႃႇ ဢဝ်မိူဝ်းပိုတ်ႇႁူင်းသွၼ် ၽုၵ်ႇပၼ်တူၼ်ႈယၢင်ႁိုဝ် တူၼ်ႈပၢမ်းႁိုဝ် ဢၼ်ၼၼ်ႉဢၼ်ၼႆႉႁိုဝ်ၼႆ ၼၵ်ႉဝိၸႃႇၵၢၼ်တီႈၼႆႈ မၼ်းၵေႃႈလႆႈၵိၼ်ငိုၼ်းလူး ပီႈၼွင်ႉၶႃႈ။ မႄႈဝႃႈ ငိုၼ်းၼႆႉ မၼ်းၶဝ်ႈၽႂ်ဢွၵ်ႇၽႂ် မၼ်းလႆႈလူး မၼ်းဢဝ် မၼ်းလႆႈၵူႈလၢႆးလူး ပီႈၼွင်ႉ။ မႄႈဝႃႈ ငိုၼ်းၼႆႉ မၼ်းၸိူင်ႉၼႆ ပီႈၼွင်ႉၶႃႈ။ ၵေႃႈၼၼ်ႉလႄႈ ၼႂ်းမိူင်းဝႃႉႁဝ်းၼႆႉ ၼႃႈလိၼ်ၵုမ်းၵမ်ဝႃႉႁဝ်းၼႆႉ ႁဝ်းဢမ်ႇၶၢႆယႃႈ သူၸဝ်ႈၵေႃႈမႃးႁၼ် ၵူၼ်းသူၸဝ်ႈၵေႃႈမႃးယူႇၸွမ်းႁဝ်း ႁဝ်းႁဵတ်းသူၼ်ပၢမ်း ႁဝ်းႁဵတ်းသူၼ် ႁဝ်းႁဵတ်းသူၼ်ယၢင် ၸိူင်ႉၼႆ ႁဝ်းလဵင်ႉၵူၼ်းမိူင်း ႁဝ်းလဵင်ႉ တပ်ႉႁဝ်းၵူၼ်းမိူင်းႁဝ်းၵေႃႈ မီးႁႆႈမီးသူၼ် ႁဵတ်းတူင်ႈႁဵတ်းၼႃးၼႆႉ ဢၼ်ပဵၼ်သိုၵ်းႁဝ်းၼႆႉၵေႃႈ ႁဵတ်းသူၼ်ၼႆႉလႄႈ သိုၵ်းႁဝ်းၶဝ်ပႃးႁဵတ်းသူၼ်ယၢင်ၸိူင်ႉၼႆလႄႈ သူၼ်ပၢမ်းၸိူင်ႉၼႆလႄႈ ၸိူင်ႉၼၼ်ၸိူင်ႉၼႆ မၢင်တီႈႁဝ်းၵေႃႈ ၵႃႉၶၢႆႁႂ်ႈၼႆ ၵေႃႈၼႆ ပီႈၼွင်ႉၶႃႈ မၼ်းၸိူင်ႉၼၼ်ၵႂႃႇၼႃႇ ပီႈၼွင်ႉၵူၼ်းမိူင်းတႆးၵေႃႈၶႃႈ ၵေႃႈပေႃးလႆႈၼႆ ဝႃႉၶဝ် ဢဝ်ၼၵ်ႉဝိၸႃႇၵၢၼ်ၶွင်ထႆး လၢႆလၢႆၵူၼ်းသေ ပိူၼ်ႈၵေႃႈပၼ်ငိုၼ်းလိူၼ်ႁႂ်ႈၵၼ် ၸၢင်ႈယၢပ်ႇ ပီႈၼွင်ႉၼႃႇ။ တင်းၸိုဝ်ႈသဵင်ပိူၼ်ႈလူႉ တင်းပိူၼ်ႈဢဝ်ၵူၼ်း ပိူၼ်ႈဢၼ်ၼႆႉ ၵႂႃႇပဵၼ်ဢမႃႉၶႃႈမၼ်း ၵႂႃႇပၼ်ၶဝ် ဢမႃႉၶႃႈမၼ်းၶဝ်ၼႃႇ ပီႈၼွင်ႉပုင်ႇတႅၵ်ႈတႄႉ ပုင်ႇတႅၵ်ႈတႄႉ ပဵၼ်ဢမႃႉၶႃႈမၼ်း ၼႂ်းၵုမ်းၵမ်ဝႃႉၼႆႉ တေမီးတႄႉႁဝ်းၼႆႉ ပဵၼ် ၼၵ်ႉဝိၸႃႇၵၢၼ် ပဵၼ်ၵူၼ်းသွၼ် ၾၢႆႇၵသဵတ်ႇတၵွၼ်း ၾၢႆႇထႅၵ်ႉၼိၵ်ႉႁိုဝ် ၾၢႆႇလိၼ်ႁိုဝ် ၾၢႆႇၵႃႈတူၼ်ႈမႆႉတူၼ်ႈတွၵ်ႇမၼ်းႁိုဝ်ၼႆ ပဵၼ်ၸိူင်ႉၼၼ်ၸိူင်ႉၼႆၼႆ ၵႂႃႇႁႄႉၼၼ်ႉၼႃႇ ပီႈၼွင်ႉၶႃႈ။ မၼ်းမီးတႄႉ လွင်ႈႁူင်းႁုင်တူမ်ႈၼႆႉ တီႈၼႂ်းမိူင်း တီႈၼၼ်ႈ တီႈၵုမ်းၵမ်ဝႃႉၼႆႉ မီး ၶွင်မၼ်းမႃး မီးပွတ်းၸၢၼ်းၼႆႉလူး ပီႈၼွင်ႉ မီးပွတ်းၸၢၼ်း မီးပွတ်းႁွင်ႇလူး ၼႂ်းၼႃႈလိၼ်တႆးႁဝ်းၵေႃႈလႆႈဢဝ်ၶီႈသူမ်ႈမႃးပူၺ်ႇဢဝ်တႆးႁဝ်းၵေႃႈ တီႈၼႆႈ မိူဝ်ႈလဵဝ်ၼႃႇ ၼႃႇ SSPP ၼႆႉ ပႃႇတီႇမႂ်ႇသုင်ဝၢၼ်ႈႁၢမ်းသမ်ႉ ႁၢပ်ႇဢဝ် ႁၢပ်ႇဢဝ် ႁၢပ်ႇဢဝ်တိၵ်းတိၵ်း ႁၢပ်ႇဢဝ် ႁၢပ်ႇဢဝ် တႃႇမၼ်းတိၵ်းတိၵ်း ၵူၼ်းမိူင်းသမ်ႉ လႆႈပၢႆႈ လႆႈပၢႆႈ လႆႈပၢႆႈ။ ၵွပ်ႈပိူဝ်ႈၼၼ် တီႈၵဝ်ၶႃႈလၢတ်ႈမႃး ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၵေႃႈ တေပွင်ႇၸႂ်ၸွမ်းငဝ်းလၢႆး ဢၼ်ပဵၼ်ယူႇမိူဝ်ႈလဵဝ်ၼႆႉၼႃႇ ပီႈၼွင်ႉႁဝ်းၼႃႇ။ မိူဝ်ႈပၢၼ်မႃး ႁၢႆႉ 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 ဢမ်ႇမီးပၵ်းမီးပိူင် ၵၢၼ်မိူင်းၵေႃႈ ဢမ်ႇႁူႉ ဢမ်ႇဢုပ်ႇမၢၼ်ႈ ဢမ်ႇလၢတ်ႈမၢၼ်ႈ ၼွၵ်ႈမိူင်းၵေႃႈ ဢမ်ႇႁူႉ တူပ်ႇတိၵ်းတိၵ်းၼေႃႈ။ ႁၼ်မၢၼ်ႈၼႆႉ ၶႂ်ႈသပ်းမၢၼ်ႈ ႁႃမၢၼ်ႈ တၢပ်ႇမၢၼ်ႈ ဢဝ်မၢၼ်ႈတၢႆ ပေႃးၸႂ်ၼႃႇဝႃႈ။ ၵူၺ်းၼႃႇ ၵၢၼ်မိူင်းႁဝ်းဢမ်ႇမီး မၼ်းၵေႃႈပွၵ်ႈၼႆႉၼႃႇ ၵၢၼ်မိူင်းဢမ်ႇမီး။ ၽႂ်ႁၢႆႉပႆၵတ်ႉပႆၶႅၼ်ႇၵေႃႈ တင်ႈၸုမ်းႁႂ်ႈႁၢမ်းတႄႉ၊ ၽႂ်ႁၢႆႉပႆၵတ်ႉပႆၶႅၼ်ႇၵေႃႈ တင်ႈၸုမ်းႁႂ်ႈတၢပ်ႇမၢၼ်ႈၼႆၼႆႉ။ ဢဝ်လွင်ႈႁၢႆႉ လွင်ႈႁၢႆႉမၢၼ်ႈၵေႃႈ ပိူၼ်ႈၼၼ်ႉ ပိူၼ်ႈႁဵၼ်းၵၢၼ်မိူင်း၊ ၵၢၼ်မိူင်းႁဝ်းႁဵၼ်းတီႈလႂ်မၢၼ်ႈ၊ ႁဵၼ်းတီႈယီႇပုၼ်ႇ ႁဵၼ်းတီႈၵျႃႇပၢၼ်ႇ ႁဵၼ်းတီႈဢင်းၵိတ်ႉ ၵေႃႈႁဵၼ်းတီႈမိူင်းၵလႃး ပိူၼ်ႈႁဵၼ်းၼၼ်ႉၼေႃႈ။ ၵေႃႈတႆးႁဝ်းၵေႃႈႁဵၼ်းတီႈမိူင်းၼၼ်ႉ ၵေႃႈႁဵၼ်းမိူင်းမၢၼ်ႈ ၵေႃႈႁဵၼ်းတီႈမိူင်းမၢၼ်ႈ ၵေႃႈႁဵၼ်းမိူင်းမၢၼ်ႈမႃး ၵေႃႈၶဝ်ႈမႃးပဵၼ်ၶႃႈၸႂ်ႉၶႃႈလိပ်းမၢၼ်ႈ မႃးပဵၼ်လႅင်သဵၼ်ႈ ၵိၼ်လႅင်သဵၼ်ႈ ပဵၼ်ၵူၼ်းၼႂ်းလုမ်း ပဵၼ်သြႃႇဝုၼ်ႇၵေႃႈ ပဵၼ်သြႃႇဝုၼ်ႇလူင် တွၵ်ႇတၢႆ ဢုပ်ႉၽူင်းယႃႈယႃၵႂႃႇၵေႃႈ ဢမ်ႇမီးတႄႉလူး ပီႈၼွင်ႉၶႃႈ။ သြႃႇဝုၼ်ႇတႆးႁဝ်းမီး လၢင်းၶိူဝ်း မိူဝ်ႈၵူႈပွၵ်ႈ တၢၼ်းၵျွင်း ဢၼ်ပဵၼ်မေႃသွၼ်တႆးႁဝ်းၵေႃႈမီး သွၼ်လိၵ်ႈမၢၼ်ႈ လိၵ်ႈမၢၼ်ႈၼၼ်ႉၵေႃႈမီး ပီႈၼွင်ႉၶႃႈၼႃႇ။ ၵဝ်ၶႃႈယင်းဝႃႈ သြႃႇတႆး သြႃႇတႆး တင်းၽူဝ်တင်းမေး မႃးသွၼ်ႁဝ်းၶႃႈ မိူဝ်ႈၵူႈပွၵ်ႈၵေႃႈမီးလူး သွၼ်လိၵ်ႈမၢၼ်ႈ ပဵၼ်တႆး ၼႆၼႃႇ ပီႈၼွင်ႉၶႃႈ။ မၼ်းၵေႃႈၵဵတ်ႇၸွမ်းမၢၼ်ႈ ၸွမ်းမၢၼ်ႈၸူဝ်ႈယႃႉမၢၼ်ႈ ၸွမ်းလၢတ်ႈမၢၼ်ႈ ၵေႃႈႁဵတ်းၼၼ်ပႅတ်ႈၼႆၼႃႇ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ။ ပဵၼ်ၸိူင်ႉၼၼ်ၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ် ပၢၼ်မိူဝ်ႈၵူႈပွၵ်ႈၼႆႉ ၵၢၼ်မိူင်းႁဝ်းၵေႃႈဢမ်ႇၶိုၼ်ႈယႂ်ႇ ၵၢၼ်သိုၵ်းၵေႃႈဢမ်ႇၶိုၼ်ႈယႂ်ႇ ၵၢၼ်သိုၵ်းၵေႃႈဢမ်ႇၶိုၼ်ႈယႂ်ႇ။ ပေႃးၽႂ်ၵႄႈတင်ႈၸုမ်းႁၢမ်း ၽႂ်ၵႄႈတင်ႈၸုမ်းႁၢမ်း ၸုမ်းၼၼ်ႉၸုမ်းၼႆႉ ႁဵတ်းၼၼ်ၼႆၼႃႇ ပီႈၼွင်ႉ။ ၽႂ်ႁတ်းၽႂ်ႁၢၼ် ႁၢမ်းလႆႈတၢပ်ႈလႄႈ ၶႅင်ႇၵၼ်ၵမ်းၼႆႉ ၸုမ်းၼၼ်ႉၵႄႈ ၸုမ်းၼႆႉၵႄႈ ၵဝ်ႁၢမ်းမၼ်းၵႃႈၼၼ်ႉဢေႃႈ ၵဝ်ႁၢမ်းမၼ်းၵိဝ်ႇၼၼ်ႉဢေႃႈ ဢူၺ်းၼၼ်ႉဢေႃႈ ႁွင်ႈၼၼ်ႉသွႆးၼၼ်ႉဢေႃႈ ပွၵ်ႈၼၼ်ႉဢေႃႈ ႁဵတ်းၼႆၼႃႇ မႃးဢုပ်ႇၵၼ် ႁဵတ်းၼၼ်ၼႆၼႃႇ ပီႈၼွင်ႉ။ ၵိၼ်ၵျေႃႇၵေႃႈ လေႃႇၵွၵ်း ႁဵတ်းၼႆၼႃႇ။ ဢၼ်တီႈဝႃႈ ႁဝ်းတေပေႉၵႂႃႇၶၢဝ်းယၢဝ်းတၢင်းၼႃႈၼၼ်ႉ 10 ပီ 20 ပီတၢင်းၼႃႈ ႁဝ်းတေႁိုဝ်ၼႆ ႁဝ်းတေပေႉႁႂ်ႈပေႃးၸွတ်ႇတူဝ်ႈမိူင်းတႆးၼႆႉ တေႁိုဝ်ၼႆ ပဵၼ်မီးလူး ပီႈၼွင်ႉၶႃႈ။ ပေႃးလႆႈပေႉ ဢေႇရီႇယႃႇ မိူင်းပၼ်ႇၼႆႉၵေႃႈ ပေႉတီႈမိူင်းပၼ်ႇၼႆႉ တႃႇတေပေႉမိူင်းပၼ်ႇလႆႈ ပေႉၵႂႃႇလၢင်းၶိူဝ်း လၢင်းၶိူဝ်း ပၢင်ၼမ်ႉၸၢင် ပၢင်လူင် တွင်ႇၵျီး သီႇပေႃႉ ၵျွၵ်ႉမႄး လၢႆးၶႃႈ ၸိူဝ်းၼႆႉ မီးလူး ပီႈၼွင်ႉၶႃႈ။ တႃႇပေႉၸိူဝ်းၼၼ်ႉ မီးလူး မိူဝ်ႈၵူႈပွၵ်ႈ ပၢၼ်ၸိူဝ်းၼၼ်ႉ ပၢၼ်ဢၼ်ၶဝ်ၵႄႈ ၶဝ်ၵတ်ႉ ၶဝ်ၶႅၼ်ႇၼၼ်ႉ ၶဝ်ႁတ်း ၶဝ်ႁၢၼ် ၶဝ်ႁၢႆႉၼၼ်ႉ မီးလူး ပေႉၼႂ်းၼၼ်ႉဝႆႉၼႃႇ ပီႈၼွင်ႉၶႃႈ။ မိူၼ်ၼင်ႇ SSPP ၼႆႉၼႃႇ ႁဵတ်းမိူဝ်ႈလဵဝ်ၼႆႉၼႃႇ ပေႉဝၢၼ်ႈႁႆးဢႃႈ မၼ်းပေႉ မၼ်းၵတ်ႉ မၼ်းၶႅၼ်ႇ ဝၢၼ်ႈႁႆးၵူၺ်း တႃႇတေၵတ်ႉၶႅၼ်ႇၵႂႃႇၵူႈဝၢၼ်ႈ ၵူႈဝၢၼ်ႈ ၼႂ်းမိူင်းတႆးႁဝ်း ႁႂ်ႈပေႃးလႆႈၵတ်းယဵၼ်ၶိုၼ်းၼႆႉ မၼ်းမီးလူး ပီႈၼွင်ႉၶႃႈ မၼ်းမီးၸႂ်လူး။ ပီႈၼွင်ႉမိူင်းတႆးႁဝ်း တေပွင်ႇၸႂ်ၼႃႇ မိူဝ်ႈၵူႈပွၵ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်မိူင်းႁဝ်းၵေႃႈ တူၵ်းသုမ်းပိူၼ်ႈ ၵၢၼ်သိုၵ်းႁဝ်းၵေႃႈ ဢမ်ႇတၼ်းပိူၼ်ႈ ၵၢၼ်မိူင်းၵေႃႈ ဢမ်ႇတၼ်းပိူၼ်ႈ မၼ်းပဵၼ်ၸုမ်းဢၢႆႈႁၢႆႉ ဢၢႆႈၸူၼ် ဢၢႆႈမိူၵ်ႈဢၢႆႈလိူင်ႇၵူၺ်းၼႆ မၢၼ်ႈပိူၼ်ႈတၢင်ႇပဵၼ်ဝႃႈ တွင်ႇ ဢေႈၼႃႇ တပုင်ႇၼၼ်ႉၼႃႇ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ၶႃႈလၢတ်ႈၼႄ ၵၢမ်ႇၼႆႉၵၢမ်ႇ ပၢၼ်ၼႆႉပၢၼ် ပၢၼ်ၶုၼ်သႃႇ ၸဝ်ႈငိုၼ်းသႃႇ ငိုၼ်းတႄႉၼမ် သိုၵ်းၵေႃႈၼမ် သမ်ႉၵွတ်ႇၵၢၼ်မိူင်း ၶုၼ်သႃႇၵေႃႈ လၢတ်ႈတေႃႇၽႂ်ၵေႃႈဢမ်ႇလႆႈ မႃးလၢတ်ႈတေႃႇထႆးၵေႃႈဢမ်ႇလႆႈ ဢၼ်လၢတ်ႈတေႃႇလႆႈၼႆႉ လႆႈၵိၼ်ၶဝ်ႈဢႃႈၼႃႇ သိုဝ်ႉၶဝ်ႈၸၢၵ်ႇထႆး သိုဝ်ႉၶဝ်ႈသၢၼ်ၼႆႉ မိူဝ်းလဵင်ႉႁူဝ်မိူင်း ႁႂ်ႈၵႃႉၶၢႆၵႃႈၼၼ်ႉၵူၺ်းၼႃႇ ပီႈၼွင်ႉၶႃႈ။ လၢတ်ႈတေႃႇၵဵမ်းၵၢၼ်မိူင်းဢမ်ႇလႆႈ လၢတ်ႈတေႃႇၵၢၼ်မိူင်းဢမ်ႇလႆႈ ဢုပ်ႇၵၢၼ်မိူင်းၼႂ်းမိူင်းထႆးဢမ်ႇလႆႈ ၶုၼ်သႃႇၶဝ်ႈမိူင်းလႄႈဢမ်ႇလႆႈလူး ၶဝ်ႈမိူင်းထႆးၵေႃႈဢမ်ႇလႆႈလူး ၶဝ်ႈမိူင်းမၢၼ်ႈၵေႃႈဢမ်ႇလႆႈလူး ၵႂႃႇမိူင်းလႂ်ၵေႃႈဢမ်ႇလႆႈ ၶုၼ်သႃႇ ယူႇတီႈႁူဝ်မိူင်းၵူၺ်းလူး ပီႈၼွင်ႉၶႃႈ။ ၼႆႉမၼ်းၼွင်ႉၵဵမ်းၵၢၼ်မိူင်း ၵျႃႉယူႇတီႈႁူဝ်မိူင်းၵူၺ်းၼႃႇ ပီႈၼွင်ႉၶႃႈ။ ၵႄႈၸဝ်ႈယွတ်ႈသိုၵ်းလူး မၼ်းၸဝ်ႈၵႂႃႇၽူႈလီၼႃႇ။ ၸင်ႇဝႃႈ ၵၢၼ်မိူင်းၼႆႉ ပေႃးမေႃလဵၼ်ႈၵေႃႈ ၵတ်ႉၶႅၼ်ႇတႄႉတႄႉ။ ၵၢၼ်မိူင်းၼႆႉ ပေႃးၵၢၼ်မိူင်းၵတ်ႉၶႅၼ်ႇ ႁဝ်းမီးသိုၵ်းၼမ်ၵႃႈၵႃႈယဝ်ႉ သိုၵ်းၵေႃႈၸၢင်ႈတႅၵ်ႇယႅၵ်ႈ ၸဵမ်ၵႃး ၸုမ်းသိုၵ်း တပ်ႉသိုၵ်းၵေႃႈ ၸၢင်ႈလူႉၵွႆ မိူၼ်ၶုၼ်သႃႇ MNDAA လူႉၵွႆ ၵူၼ်းပၢင်ႇပႅတ်ႈ ပီႈၼွင်ႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ ၶႃႈတွင်ႈတၵ်ႉ ပီႈၼွင်ႉ ၼွင်ႉပီႈႁဝ်းၶႃႈၵေႃႈ ဢၼ်ၶဝ်ႈမႃးထွမ်ႇၵဝ်ၶႃႈၼႃႇ မၼ်းၸိုဝ်ႈမၼ်းၸႂ်ႈၵေႃႈ ထွမ်ႇ ပေႃးဢမ်ႇၸိုဝ်ႈၸႂ်ႈၵေႃႈ ဢမ်ႇၸႂ်ႈဢေႃႈၼႆၵေႃႈ ဢမ်ႇပဵၼ်သင်ၶႃႈ ၵေႃႈၶႃႈယွၼ်းၼွမ်း ၵေႃႈယွမ်းၵႄႈၶႆ ႁႂ်ႈပီႈၼွင်ႉႁဝ်း လၢတ်ႈမႃးတၢင်း မႅတ်ႉသဵၼ်ႇၵျႃႇၼႃႇ ဢၼ်မၢၼ်ႇမႅၼ်ႈမၼ်းၼႃႇ ပီႈၼွင်ႉၶႃႈၼႃႇ။ မိူၼ်ၼင်ႇ ၸၢႆးဢၢႆႈလႆႈဢွၼ်ႇဝႃႈ ၶႂ်ႈၵႃႉယႃႈ ၶႂ်ႈယႃႈႁဵတ်းႁဵတ်း ဢၼ်ၸၢင်ႈဢဝ်လႆႈလႃႈ ႁဵတ်းယႃႈၶၢႆယႃႈလူင်ၼႆၼႃႇ ပီႈၼွင်ႉၼႃႇ။ ၼႆႉ ပေႃးႁဝ်းၶႃႈတူၺ်းလႆႈ လီႁဵတ်း ယႃႈမၼ်းလႆႈငိုၼ်းၼမ်တီႈ ပေႃးမႃးတူၺ်းလီ လီႁဵတ်း မၼ်းပဵၼ် မၼ်းလီႁဵတ်းတဵင်ႈ မၼ်းၶၢႆ မၼ်းလႆႈယႃႈၼမ်လူး မၼ်းလႆႈငိုၼ်းၼမ်လူး ပီႈၼွင်ႉ။ ၶၢႆယႃႈၼႆႉ မၼ်းၵတ်ႉၶႅၼ်ႇၼႆႉ ႁဵတ်းတူင်ႈႁဵတ်းၼႃးလူး ပီႈၼွင်ႉ မၼ်းလႆႈငိုၼ်းၼမ်ၼႆႉ ႁဵတ်းတူင်ႈႁဵတ်းၼႃးလူး ပီႈၼွင်ႉဢႃႈ။ ၸႃႉတဵင်ႈ ပေႃးႁဝ်းတူၺ်းၼၼ်ႉတႄႉ ၵူၺ်းၼႃႇ ၶၢႆယႃႈၼႆႉ မၼ်းပိတ်းပၵ်းပိူင် လၵ်းမိူင်းမၢႆမီႈၶွင်ၵမ်ႇၽႃႇ ၵူႈမိူင်းမိူင်း ယႃႇဝႃႈမိူင်းထႆးၵေႃႈ ပိတ်းပၵ်းပိူင် ပီႈၼွင်ႉႁဝ်း ဝူၼ်ႉလီလီလူး။ ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႄႈ ဢမ်ႇၵႃး ၵမ်းၼႆႉ ႁဝ်းၶႃႈဢမ်ႇၶူပ်းၵုမ်းလႆႈ မိူၼ်ၼင်ႇမိူင်းတႆးႁဝ်းၼႆႉ ၵူၼ်းတႆးႁဝ်း ၶိူဝ်းတႆးႁဝ်း ၼေႃႇတႅၼ်းၶိူဝ်းႁဝ်း တိတ်းယႃႈ ၸပ်းယႃႈၵၼ် ၽီၽီသေႃးသေႃး မၼ်းပဵၼ်လၢႆးတူၵ်းတႅမ်ႇ လၢႆးႁဵတ်းႁႂ်ႈၸိူဝ်ႉၶိူဝ်းၸၢဝ်းၶိူဝ်းၵေႃႈ တႅမ်ႇ ႁဵတ်းႁႂ်ႈၵုမ်းၵမ်လႆႈၶႃႈလူး။ ဢၼ်ၼႆႉ တႄႇပေႃးတူဝ်မိူင်းတႆးႁဝ်းၶႃႈ ပတ်းပိုၼ်ႉလူးယႃႈၼႆႉ ဢမ်ႇဝႃႈယႃႈမႃႉယႃႈဢီး ပီႈၼွင်ႉၶႃႈ မိူၼ်မိူဝ်ႈလဵဝ်ၼႆႉ ၸွတ်ႇတူဝ်ၶႃႈ ၵူႈတီႈ တိၼ်ၸႂ်လူးၼႆႉၼႃႇ။ သင်ၸိူဝ်ႉဝႃႈ ၵႂႃႇၵုမ်းၵမ်လႆႈ ပုၵ်ႇသွမ်းလႆႈ ယႃႇပေၵိၼ် မိူၼ်ၼင်ႇၶုၼ်သႃႇႁဵတ်း မိူဝ်ႈၵူႈပွၵ်ႈ ၼၼ်ႉၵေႃႈ ပေႃးတူဝ်လႆႈယူႇၼႃႇ ပီႈၼွင်ႉ။ ၵူၺ်းၼႃႇ ႁဝ်းလၢတ်ႈတေႃႇၵူၼ်းမိူင်းႁဝ်းလႆႈ ႁဝ်းလၢတ်ႈတေႃႇၵမ်ႇၽႃႇဢမ်ႇလႆႈ ႁဝ်းလၢတ်ႈတေႃႇၵမ်ႇၽႃႇဢမ်ႇလႆႈၶႃႈ။ ဢၼ်လၢတ်ႈတေႃႇၵမ်ႇၽႃႇလႆႈၼႆႉ မိူၼ်ၼင်ႇ ၸိၼ်း ၶႄႇလႄႈ ႁဝ်းၵိူင်ႇဢွၼ်တၢင်းၶႄႇလႄႈ ႁဝ်းလၢတ်ႈလႆႈ ႁဝ်းလၢတ်ႈတီႈၶႄႇၼၼ်ႉၵူၺ်းဢႃႈ ပီႈၼွင်ႉၶဝ်ၼႃႇ။ ပီႈၼွင်ႉၶဝ်ၼႃႇ လၢတ်ႈတေႃႇလႆႈဢႃႈ။ ၵူၺ်းၼႃႇ ႁဝ်းသမ်ႉလႆႈၵပ်းၵၢႆႇလူၺ်ႈၶႄႇၼႃႇ ပီႈၼွင်ႉၶႃႈ။ ၶႄႇဢႃႈ ၼၼ်ႉပဵၼ်ၶွမ်ႇမိဝ်ႇၼိတ်ႉ မၼ်းပဵၼ်ၶွမ်ႇမိဝ်ႇၼိတ်ႉ ပၢင်သၢင်းၵေႃႈပဵၼ်ၶွမ်ႇမိဝ်ႇၼိတ်ႉ ဝႃႉပဵၼ်ၶွမ်ႇမိဝ်ႇၼိတ်ႉ ႁဝ်းတေၵႂႃႇပဵၼ်ၶွမ်ႇမိဝ်ႇၼိတ်ႉထႅင်ႈ။ ပိူၼ်ႈဢဝ်မႃးႁူႉဝႃႈ ပိူၼ်ႈမႃးထႅၵ်ႇဢဝ်ဝၢၼ်ႈႁဝ်း မိူင်းႁဝ်း ၽႅၼ်ႇလိၼ်ႁဝ်း ဝႃႉၵေႃႈမႃးထႅၵ်ႇဢဝ် ၽႂ်လၢႆလၢႆမူႇလၢႆၸုမ်းၵေႃႈမႃးထႅၵ်ႇဢဝ် ထႅၵ်ႇဢဝ်မိူင်းတႆး ၽႅၼ်ႇလိၼ်တႆးႁဝ်းၶႃႈၼႆႉ ပဵၼ်ယွၵ်းပဵၼ်ယွႆ ထႃႈပဵၼ်ၵုပ်ႉၵွင်ႁူဝ် ပဵၼ်လင်ၶႃး ပဵၼ်ႁိူၼ်းႁဝ်းၵေႃႈ ႁူဝ်ၵေႃႈ ၵူႈတီႈၼႆႉ လင်ၶႃးၼႆႉ ၼႃႇ ပီႈၼွင်ႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ မၼ်းလူမ်မၼ်းယဵၼ် မၼ်းႁူဝ်မၼ်းၸူႇ မိူဝ်ႈလဵဝ်ၼႆႉ ၼင်ႇၽႅၼ်ႇလိၼ်တႆး မၼ်းႁူဝ်မူတ်းၼႃႇ မၼ်းပဵၼ်ၸွၵ်းပဵၼ်ယွမ်းပဵၼ်ၵႂႃႇမူတ်းၼႃႇ။ တႆး ၵမ်းၸုမ်းၼႆႉဢဝ်ၵႂႃႇ ၸုမ်းၼႆႉဢဝ်ၵႂႃႇ ၸုမ်းၼႆႉဢဝ်ၵႂႃႇ ၽႅၼ်ႇလိၼ်ႁဝ်း ယွၵ်းယွႆးမူတ်းဢႃႈၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼၼ် ၶႄႇၼႆႉ ဢမ်ႇၶႂ်ႈႁႂ်ႈတႆးႁဝ်းၶႃႈ ဝၢႆႇၼႃႈၸူးၵၼ်၊ ဢမ်ႇၶႂ်ႈတႆးႁဝ်းၶႃႈၶိုၼ်ႈယႂ်ႇ။ ၽုၵ်ႇလိၵ်ႈလႄႈ ႁဵတ်းလိၵ်ႈလႄႈ ယႃႈလိၵ်ႈလႄႈၼႆႉ ပိူၼ်ႈလႆႈ ပိူၼ်ႈပၼ်ႁႅင်း၊ ၶႄႇၼႆႉပၼ်ႁႅင်း၊ ၶႄႇၼႆႉပၼ်ႁႅင်း ပီႈၼွင်ႉႁဝ်းၶႃႈၼႃႈ၊ ၶႄႇပၼ်ႁႅင်း ပၼ်ႁႅင်း ပၢင်သၢင်းႁႂ်ႈၽုၵ်ႇယႃႈလီလီဢႃႈ။ ၵေႃႈၼႆ ပၢင်သၢင်းပၼ်ႁႅင်း ၶူဝ်းၶဵဝ်ႁႂ်ႈၽုၵ်ႇယႃႈလီလီဢႃႈ၊ ပၼ်ႁႅင်းသိုၵ်းၸၢဝ်းၶိူဝ်းႁႂ်ႈၽုၵ်ႇယႃႈလီလီ ပီႈၼွင်ႉႁဝ်းၶႃႈၼႃႈ။ ၵေႃႈၼႆ မၢၼ်ႈၵေႃႈပၼ်ႁႅင်းထႅင်ႈ ၵေႃႈၼႆ ၽီတူဝ်လဵဝ်ၵၼ်မူတ်း ၵမ်းၼႆႉ ၼႂ်းဢႃႇသီႇယၼ်ႇၼၼ်ႉမူတ်းၼႃႈ၊ ၽီတူဝ်လဵဝ်ၵၼ် တင်းမၢၼ်ႈ တင်းၶႄႇ တင်းဝႃႉ တင်းပၢင်သၢင်း သိုၵ်းၸၢဝ်းၶိူဝ်းၶဝ် ပဵၼ်ၽီတူဝ်လဵဝ်ၵၼ်မူတ်းဢႃႈ။ သိုၵ်းၸၢဝ်းၶိူဝ်းၸုမ်းလႂ် ပျီႇတူႉၸိတ်ႉၸုမ်းလႂ် ဢၼ်ၼမ်ႁုင်ယႃႈ ႁုင်ယႃႈ ဢမ်ႇလႆႈပၼ်မၢၼ်ႈ မီးႁဵတ်းၸုမ်း ပီႈၼွင်ႉႁဝ်းၶႃႈၼႃႈ၊ လႆႈပၼ်မၢၼ်ႈမူတ်းဢႃႈ။ မၢၼ်ႈတီႈတႄႉၼႆႉ ပဵၼ် မၼ်းလူဝ်ႇလႆႈႁွင်ႉမၢၼ်ႈၼေႃႈ၊ လူဝ်ႇလႆႈႁွင်ႉမၢၼ်ႈ ပဵၼ်ရႃႇၸႃႇယႃႇသဵပ်ႇတိတ်ႉ ပီႈၼွင်ႉၼႃႈ၊ ၶုၼ်ႁေႃၶမ်းယႃႈၽိၼ်ႇၼၼ်ႉၼႃႈ တေလႆႈႁွင်ႉမၢၼ်ႈၼႃႈ။ ၵွပ်ႈပိူဝ်ႈ မၼ်းဢွၵ်ႇၼႂ်းမိူင်းမၢၼ်ႈၼေႃႈ၊ ပျီႇထွင်ႇၸုၵေႃႈ ပဵၼ်မိူင်းမၢၼ်ႈ၊ မိူင်းတႆးႁဝ်းၶႃႈ တင်းမူတ်းၼႆႉ မိူဝ်ႈလဵဝ်ၼႆႉ ပိူၼ်ႈႁွင်ႉပဵၼ်မိူင်းမၢၼ်ႈ။ ၽႅၼ်ႇမၼ်းဢွၵ်ႇၼႂ်းမိူင်းမၢၼ်ႈ ၼႂ်းၵမ်မိုဝ်းမၼ်း မၼ်းၼမ်ၽဵဝ်ႈသိမ်းလႆႈ၊ မၼ်းၼမ်ပွႆႇ မီးႁဵတ်းသင်လႃႇ ပီႈၼွင်ႉၶႃႈ။ မၼ်းၵေႃႈ ပိူၼ်ႈႁွင်ႉဝႃႈ ႁူႉႁၼ်ၸွမ်းၵၼ်၊ ႁူႉႁၼ်ၸွမ်းၵၼ်သေလႄႈ မၼ်းၸင်ႇၵွႆႈပွႆႇမီး လႆႈၵိၼ်ၸွမ်းၵၼ် လႆႈႁူႉႁၼ်ၸွမ်းၵၼ် ၸင်ႇပွႆႇမီး။ ၵွပ်ႈပိူဝ်ႈသင်ဢႃႈၼႃႇ ပီႈၼွင်ႉၶႃႈ၊ ၵွပ်ႈပိူဝ်ႈ ၶွင်ၵူၼ်းၸိူဝ်းၼႆႉ မၼ်းႁဵတ်းႁႂ်ႈ သိုၵ်းၸၢဝ်းၶိူဝ်းၶဝ် မီးဢဵၼ်မီးႁႅင်းၶိုၼ်ႈမႃးၼၼ်ႉၼႃႇ၊ ၶဝ်ၵေႃႈ ႁဵတ်းၽႂ်ႁဵတ်းမၼ်း ၼင်ႇႁိုဝ် ၶဝ်တေဢမ်ႇမႃးႁူမ်ႈတႆးႁဝ်းလႆႈ ပေႃးတေဢမ်ႇယႂ်ႇ ပေႃးတေဢမ်ႇပၼ်တႆးႁဝ်းၶႃႈယႂ်ႇၼၼ်ႉၼႃႇ ပီႈၼွင်ႉၶႃႈ။ မၼ်းပဵၼ်ၽႅၼ်ၵၢၼ် ယွႆႈၼိူဝ်ႉ ၵေႃႈလႄႈဝႃႈ ၽႅၼ်ၵၢၼ်ၽၵ်းၼိူဝ်ႉသႄးၼိူဝ်ႉသႃ ၽၵ်းယွႆႈယွႆႈယမ်းယမ်းၼၼ်ႉၼႃႇ ပီႈၼွင်ႉၶႃႈ။ ႁဵတ်းႁႂ်ႈတႆးႁဝ်း ပဵၼ်ၵုမ်ႇၵွၼ်ႈလႆႈၼၼ်ႉၼႃႇ ပီႈၼွင်ႉမိူင်းတႆးၵဝ်ၶႃႈ။ ဝၼ်းမိူဝ်ႈၼႆႉၵေႃႈ ၵဝ်ၶႃႈၶိုၼ်းလိုမ်းၵၼ်ၼႃႇၼေႃႈ ပီႈၼွင်ႉၶႃႈၼေႃႈ။ ၵဝ်ၶႃႈမႃးႁပ်ႉ မႄႈဝၢၼ်ႈၶႃႈ တေလႆႈမိူဝ်းႁိူၼ်းၼေႃႈ ပီႈၼွင်ႉၶႃႈ။ ၵဝ်ၶႃႈမိူဝ်းႁိူၼ်းၼေႃႈၶႃႈ။ ၽိတ်းထုၵ်ႇၼႆၵေႃႈ ႁဝ်းၶႃႈဢမ်ႇဝႃႈသင်ၵၼ်ၼေႃႈ ပီႈၼွင်ႉၶႃႈၼေႃႈ။ ၵၢပ်ႈပၢၼ် ၵၢပ်ႈၼိုင်ႈ ၵၢပ်ႈၼိုင်ႈ ပၢၼ်ၼိုင်ႈ ပၢၼ်ၼိုင်ႈ ပၢၼ်မိူဝ်ႈလဵဝ် တီႈယွတ်ႈသိုၵ်းႁဝ်း ဢဝ်ၵၢၼ်မိူင်း ၼႂ်းမိူင်းတႆး ၸိူဝ်ႉၶိူဝ်းတႆးႁဝ်းၶႃႈ ၶိုၼ်ႈမႃးၼိူဝ်ၽိူၼ် ဢုပ်ႇၵၼ်မိူဝ်ႈလႂ် ၵမ်ႇၽႃႇႁူႉမိူဝ်ႈၼၼ်ႉ။ ႁဝ်းၶႃႈဢမ်ႇလူဝ်ႇလႆႈၵႂႃႇၶူဝ်းသၼႃး ပီႈၼွင်ႉၶႃႈၼႃႈ။ ၼၵ်ႉၶၢဝ်ႇပိူၼ်ႈဢဝ်ၵႂႃႇၸွတ်ႇတူဝ်ၵမ်ႇၽႃႇဢဝ်ဢႃႈ ပီႈၼွင်ႉၶႃႈၼႃႈ။ ပိူၼ်ႈဢဝ်ၸွတ်ႇတူဝ်ၵမ်ႇၽႃႇၵႂႃႇဢုပ်ႇၵၼ်ဢဝ်ဢႃႈ။ ၸဝ်ႈယွတ်ႈသိုၵ်းပဵၼ်ၽႂ် ဢုပ်ႇၵၼ်မိူဝ်ႈလႂ် NCA ဝၼ်းလႂ်ၵေႃႈ ႁိုဝ်ဝၼ်းလႂ်ၼႆ။ ဢၼ်ၼႆႉၵေႃႈ မၼ်းပဵၼ်ၵသုၼ်လုၵ်ႈၼိုင်ႈ မၢၵ်ႇၵွင်ႈလုၵ်ႈၼိုင်ႈ ပီႈၼွင်ႉႁဝ်းၶႃႈၼႃႈ။ မၢၵ်ႇၵွင်ႈလုၵ်ႈၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၸဝ်ႈယွတ်ႈသိုၵ်းႁဵတ်းယူႇၼႆႉ ႁႂ်ႈၵမ်ႇၽႃႇလႆႈႁူႉၸွမ်း။ ပီႈၼွင်ႉဝႃႈ ပေႃးပဵၼ်မိူင်းထႆး မၼ်းၶူဝ်းသၼႃးၼၼ်ႉၼႃႇ ပီႈၼွင်ႉၼႃႈ။ ၵၢၼ်ၶူဝ်းသၼႃး တၢင်းထီႇဝီႇ ႁိုဝ် တၢင်းထီႇလီႇဝီႇသျိၼ်း ႁိုဝ် တၢင်းရေႇတီႇယူဝ်ႇၼႆႉ မၼ်းလႆႈသဵင်ႈငိုၼ်း။ ဢၼ်ၼႆႉ ၸဝ်ႈယွတ်ႈသိုၵ်း လႆႈသဵင်ႈငိုၼ်း ပီႈၼွင်ႉၶႃႈၼႃႈ။ ၼႆႉ ၶဝ်ႁွင်ႉ ႁူဝ်ၶိတ်း ပၢႆးၶိတ်း ပၢႆးဝူၼ်ႉ ၽူႈၼမ်း ၽူႈဢွၼ်ႁူဝ် မၼ်းပႅၵ်ႇပိူင်ႈၵၼ်။ ၵၢမ်ႇၼႆႉၵၢမ်ႇ ပၢၼ်ၼႆႉပၢၼ်။ ႁဝ်းပဵၼ်ၵူၼ်းၸွမ်းလင် လူဝ်ႇလႆႈတၼ်း၊ ႁဝ်းပဵၼ်ၵူၼ်းၸွမ်းလင်ၶဝ် ႁဝ်းလႆႈၵိုတ်းတၼ်းၸွမ်းၶဝ်ၼၼ်ႉၵူၺ်း ပီႈၼွင်ႉၶႃႈၼႃႈ။ ႁဝ်းယႃႇပေၵွတ်ႇၸွမ်းၵၢၼ်မိူင်း ၵၢၼ်မိူင်း ႁဝ်းလူဝ်ႇလႆႈလဵပ်ႈႁဵၼ်းၸွမ်းၵၢၼ်မိူင်း ဢၼ်မၼ်းၸဝ်ႈပႃးႁဵတ်းပႃးသင်ႇၼၼ်ႉၼႃႈ ပီႈၼွင်ႉၶႃႈၼႃႈ။ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၶႃႈ၊ မႂ်ႇသုင်ၽူႈၵူၼ်းၶႃႈ၊ ပေႃႈၶူးၶႃႈ၊ မႂ်ႇသုင်ၶႃႈၼေႃႈ၊ ပေႃႈၶူးၶႃႈၼေႃႈ၊ မႂ်ႇသုင်ၶႃႈ။ ၸဵပ်းၶေႃးဢိတ်းၶႃႈ သဵင်ဢမ်ႇၶႂ်ႈလီ။